ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉ ဢွၼ်တၢင်းႁဝ်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေႃႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ ဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်းမီးႁဝ်း ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈ ၼမ်ၵၼ်မႃးၵူႈဝၼ်း။ ယူႇမႃးႁိုင်ယဝ်ႉၼႆႉ မၼ်းၼုမ်ႇမႃးၵူႈဝၼ်း ဝႃႈဢမ်ႇၸႂ်ႈ။ ထဝ်ႈမႃးၵၼ်တိၵ်းတိၵ်း။ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ယူႇမႃးႁိုင်ယဝ်ႉလႄႈ ယေႃးၵႃႇၼႆႉ တေၵႄႇ ဢမ်ႇၸႂ်ႈ။ ၼမ်ၶိုၼ်ႈမႃးတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပူၼ်ႉလွင်ႈတၢင်းတၢႆ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းယင်းတိုၵ်ႉမီးၶိင်ႇၶႃႈၶၢဝ်းယၢမ်း ယင်းတိုၵ်ႉႁူလီတႃလီ ယင်းတိုၵ်ႉၵႂႃႇလႆႈပႆလႆႈမႃးလႆႈယူႇ ဢၼ်ၼၼ်ႉ ဢၼ်ႁဝ်းထုၵ်ႇလီႁဵတ်းဝႆႉမိူဝ်ႈၼႆႉၼႆႉ ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇလူဝ်ႇပႂ်ႉလိူၼ်ၼႃႈပီၼႃႈၸၢတ်ႈၼႃႈ ၶတ်းၸႂ်ႁဵတ်းႁႂ်ႈမၼ်း ၼႆႉ သုတ်းဝႃႇ သုတ်းႁႅင်း သုတ်းၵမ်လင်းႁဝ်း။ ဝႆႉၸႂ်ဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၼႂ်းၽဝတီႈဢၼ်ႁဝ်းလႆႈမႃး ၸၢင်ႈတိုဝ်းၵၼ်တႄႉၼႆႉ ႁႂ်ႈႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ဢေႃႈ။ ၼႂ်းယုၵ်ႉၼၢမ်ႇၶၼ်ႇထႃႇဝႃႈ ႁဝ်းဝႃႈၼႆႉ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်လႄႈ ၶတ်းၸႂ် တႃႇတေသိုပ်ႇ ၵၢၼ်ဝိပသ်သၼႃႇၺၢၼ်ႇ ၵၢၼ်တႃႇတေႁဵတ်းႁႂ်ႈႁဝ်း ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ တႃႇတေပူၼ်ႉတုၵ်ႉၶထိုင်သုၶ ၼႆႉ ထိုင်ထိူၵ်ႈတီႈဢၼ်ႁဝ်း ယွမ်းဢဝ် ၶၼ်ႇထႃႇႁႃႈပိူင် ယွမ်းဢဝ် ဢသၢၵ်ႈႁဝ်းလႅၵ်ႈဢဝ် မၼ်းတေမီးၼႃႇ ၵူၼ်းႁဝ်းၼႂ်းၼိုင်ႈပွၵ်ႈၼိုင်ႈႁိင်ႇၼိုင်ႈၶၢဝ်းၼိုင်ႈယၢမ်းၼၼ်ႉ ၼႂ်းၸူဝ်ႈဢသၢၵ်ႈၶွင်မၼ်းၼႆႉ မၼ်းတေႁဵတ်းသင်ၼိုင်ႈၸိူဝ်ႉၼိုင်ႈလွင်ႈၼႆႉ မၼ်းယွမ်းၸုၼ်ႉယွမ်းၽႃႇ ပႅတ်ႈမူတ်းသဵင်ႈသဵင်ႈ။ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ မၼ်းတေမီးဢႃႈ ၼိုင်ႈပွၵ်ႈၼိုင်ႈလႂ် တီႈဢၼ်ႁဝ်းပဵၼ်ၸိူင်ႉၼၼ်ၼၼ်ႉ ဝေႇလႃႇမၢင်ၽဝ်ႇမၢင်ပွၵ်ႈၼႆႉ မၼ်းၸုၼ်ႉၽႃႈဝၢင်းပႅတ်ႈလွင်ႈၵိလေႇသႃႇ မၼ်းၸွမ်းၵိလေႇသႃႇ တတ်းၵိလေႇသႃႇၼႆႉ မၼ်းၸႂ်ႈ ၸွမ်းၸႂ်ၵိလေႇသႃႇ။ မိူၼ်ၼင်ႇႁဝ်းဝႃႈ ၵူၼ်းပေႃးတေႁဵတ်းလွင်ႈတၢင်းၽိတ်းၼႆႉ မၼ်းဢဝ်ဢသၢၵ်ႈမၼ်းလႅၵ်ႈၼႃႇ။ ၼႆႉ မိူၼ်ၼင်ႇဢဵၼ်းၼၢၼ်းတေၵႂႃႇႁႅမ်ပိူၼ်ႈၼႆႉၼႃႇ ပေႃးပိူၼ်ႈတၢႆၵေႃႈ ၵဝ်တၢႆၼႃႇ။ ဢၼ်ၼၼ်ႉ မၼ်းလီၵိုင်ႇတၢၼ်ႇ တႃႇတေဢဝ်ဢသၢၵ်ႈႁဝ်းၵႂႃႇလႅၵ်ႈသေၼႃႇ။ သွင်မႃးၼႆႉ ဢဵၼ်းၼၢၼ်းတေၵႂႃႇလၵ်ႉပိူၼ်ႈ ပေႃးမီးၵေႃႈမီး ဢမ်ႇမီးၵေႃႈတၢႆ ဢမ်ႇတၢႆၵေႃႈတိတ်းၶွၵ်ႈ။ ဢၼ်ၼၼ်ႉတႄႉ ဢမ်ႇလီဢဝ် ဢသၢၵ်ႈႁဝ်း ၸူဝ်ႈၽဝၼိုင်ႈၸၢတ်ႈၼႆႉ ဢမ်ႇထုၵ်ႇလီဢဝ်ၵႂႃႇ ႁဵတ်းလွင်ႈတၢင်း တီႈမၼ်းၽိတ်းသိၼ်ၽိတ်းထမ်းၼႃႇ ဢမ်ႇထုၵ်ႇလီႁဵတ်း။ ယဝ်ႉၵေႃႈ သၢမ်မႃးၼႆႉ ၼင်ႇႁိုဝ်လႄႈ တေယႃႉၼႃႈႁေႃတေႃႇႁိူၼ်းပိူၼ်ႈ တေယႃႉၽူဝ်ယႃႉမေးပိူၼ်ႈၸိူင်ႉၼႆ သွၼ်ႇ ယွမ်းၸုၼ်ႉ ၸိုဝ်ႈသဵင် ယွမ်းၸုၼ်ႉ ၽဝၸၢတ်ႈပၢၼ်ၵဝ်ႇ ၸဝ်ႈၵဝ်ႇၼႆႉ ၵႂႃႇႁဵတ်းၼႆၵေႃႈ ဢၼ်ၼၼ်ႉၵေႃႈ ဢမ်ႇလီပဵၼ်။ သီႇမႃးၼႆႉ လွင်ႈတၢင်းပႅတ်ႉတၢင်းလႅၼ် ၼႆႉၼႃႇ ပႅတ်ႉၼႆႉ မၼ်းမီးလၢႆပႅတ်ႉလူး၊ ပႅတ်ႉလဵၼ်ႈ ပႅတ်ႉလေႃႈ ပႅတ်ႉတႄႉတႄႉ ပႅတ်ႉႁႂ်ႈမၼ်းပေႃး မၢင်ႇမီးလီပဵၼ် လႄႈသင် ပႅတ်ႉႁႂ်ႈမၼ်းပေႃး တူဝ်ၸဝ်ႈၵဝ်ႇၼႆႉ ပေႃးပဵၼ်ဢၼ် ၶိုၼ်ႈယႂ်ႇမႂ်ႇသုင်မႃးၼၼ်ႉလႄႈသင်ၼႆႉ ၼႂ်းၽဝၸၢတ်ႈပၢၼ်ၼိုင်ႈၼႆႉ ပေႃးၵႂႃႇယွမ်းၸုၼ်ႉလွင်ႈ ပဵၼ်ႁႂ်ႈမၼ်းၽိတ်းသိၼ်ၽိတ်းထမ်းၼႆၵေႃႈ မၼ်းၵေႃႈၸၢင်ႈမေႃမီးၼႃႇ။ ၵေႃႈလႆႈထိုင်တီႈႁႃႈမႃးၼႆႉ ၵိၼ်ဢႃႈ လွင်ႈၵိၼ်လဝ်ႈ သူႇယႃႈမဝ်းလဝ်ႈၸိူဝ်းၼႆႉ မၼ်းၵေႃႈၵိၼ် ပေႃးလိုမ်းၼိူဝ်ႉလိုမ်းတူဝ် ပွင်ႇဝႃႈ မၼ်းတႅပ်းတတ်း ၼႂ်းၽဝၸၢတ်ႈပၢၼ်ၼႆႉၼႃႇ ဢမ်ႇၸၢင်ႈ ဢမ်ႇဝူၼ်ႉသင်ပွင်ႇဢႃႈၼႃႇ။ ပေႃးၵိၼ်ယဝ်ႉဝႃႈ မၼ်းတေႁၢႆဢႃႈ၊ မၼ်းသမ်ႉႁၢႆၼင်ႇၵဝ်ႇ။ ပေႃးယႃမၼ်းသဵင်ႈမႃးၼႆ သမ်ႉၶႂ်ႈၵိၼ်ထႅင်ႈၼႃႇ။ လွင်ႈဢၼ်ၵိၼ်လဝ်ႈမဝ်းယႃႈၸိူဝ်းၼႆႉ မိူဝ်ႈတိုၵ်ႉၵိၼ်လဝ်ႈၵိၼ် မၢင်ၵေႃႉမၼ်းၸႂ်ဢမ်ႇလီ မၼ်းၵိၼ်ၼႃႇ။ ၵိၼ်ပေႃးလိုမ်းတူဝ်လိုမ်းႁၢင်ႈ ပွင်ႇဝႃႈ ၼႂ်းၽဝၸၢတ်ႈၼႆႉ မၼ်းၼႆႉ မၼ်းယွမ်းသုမ်းမူတ်းမူတ်းသဵင်ႈသဵင်ႈလႄႈ ၵိၼ်ႁိုင်ပေႃးမဝ်းလူၺ်ႈ ၵိၼ်ႁိုင်ပေႃးတၢႆလူၺ်ႈလူးၼႆ သမ်ႉတၢႆၼင်ႇၵဝ်ႇ။ လွင်ႈၵိၼ်လဝ်ႈမဝ်းယႃႈၸိူဝ်းၼႆႉ ၼႂ်းၽဝၸၢတ်ႈပၢၼ်ပၢၼ်ၼိုင်ႈၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းတေမီးဝႆႉၵၼ်ၵူႈၵေႃႉ ဢမ်ႇၵႄႈၵေႃႈၼမ်။ ဢၼ်ႁဝ်းယွမ်းသေၸိုဝ်ႈသေသဵင် ဢၼ်ႁဝ်းယွမ်းသေၽဝၸၢတ်ႈပၢၼ်ၼႆႉ တီႈဢၼ်ႁဝ်းလႆႈႁဵတ်းၵႂႃႇ ၵူၺ်းၵႃႈ မၢင်ၵေႃႉမၢင်ၽူႈၼႆႉ ယွမ်းၼႂ်းၽဝၸၢတ်ႈပၢၼ်ၼႆႉ လွင်ႈပၢႆးမၢၵ်ႈမီးလီပဵၼ် ပိူၼ်ႈႁတ်းၵႂႃႇၵႂႃႇ ပိူၼ်ႈႁတ်းၵႃႉၵႃႉ ပိူၼ်ႈႁတ်း မိူဝ်းႁဝ်းသမ်ႉမိူဝ်းၼႆၵေႃႈ ႁဝ်းဝႃႈ မၼ်းၵေႃႈမီးလွင်ႈတၢင်းလီလႄႈလွင်ႈတၢင်းႁၢႆႉ။ ၵူၺ်းၵႃႈ လီသေတႃႉၼႆၵေႃႈ မၼ်းပဵၼ်လွင်ႈတၢင်းတႃႇလီ ၸွမ်းၵိလေႇသႃႇဝႆႉၼင်ႇၵဝ်ႇ။ ၼႂ်းၽဝၸၢတ်ႈႁဝ်းၼႆႉ မၼ်းတေမီးၵၼ်ၵူႈၵေႃႉ။ ၵူၺ်းၵႃႈ မၼ်းမီးလႆႈသေႇသေႇ ၼႂ်းၼိုင်ႈပွၵ်ႈၼိုင်ႈလႂ်ၼႆႉၼႆႉ မၢင်ပွၵ်ႈၼႆႉ မၼ်းၽၢၼ်ပူၼ်ႉတီႈၼႃႇလႄႈ ၶတ်းၸႂ် ႁဵတ်းၵူႈၸိူဝ်ႉၵူႈလွင်ႈ ဢၼ်ၼၵ်းၵေႃႈဢဝ် ဢၼ်ဝဝ်ၵေႃႈဝၢင်းဢႃႈ။ ပေႃးတေလႆႈယူႇလီၵိၼ်မူၼ်ႈ တေလႆႈမၢၵ်ႈမီးလီပဵၼ် ႁၼ်ပိူၼ်ႈၵႂႃႇမိူင်းၼွၵ်ႈမိူင်းၼႃး ႁၼ်ပိူၼ်ႈၵႂႃႇမိူင်းၼႆႉမိူင်းၼၼ်ႉ ဢဝ်ၵႂႃႇ ယွမ်းၽႃႈႁေႃၽႃႈႁိူၼ်း ၽႃႈပီႈၽႃႈၼွင်ႉဢၼ်ၼႆႉ ၵႂႃႇႁႃႁဵတ်းဝဵၵ်ႈႁဵတ်းၵၢၼ် ၼႂ်းဝၢၼ်ႈၼႂ်းမိူင်းပိူၼ်ႈၼၼ်ႉ။ ၵူၼ်းႁဝ်းၼႂ်းၽဝ ၼိုင်ႈပွၵ်ႈၼိုင်ႈပွၵ်ႈၼႆႉ မၼ်းတိုၼ်းမီးဢႃႈ။ ၼႆႉ ႁဝ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉဝႃႈ ပိူၼ်ႈမိူဝ်း ႁဝ်းၵေႃႈမိူဝ်း ဢမ်ႇၸႂ်ႈ။ မၼ်းတေမီးလွင်ႈတၢင်းတႅပ်းတတ်း ဢၼ်လႂ်ဢၼ်ၼိုင်ႈဢႃႈ။ လွင်ႈဢၼ်တၢင်းႁဝ်း ႁဵတ်းလီၵေႃႈယဝ်ႉ ႁဵတ်းဢမ်ႇလီၵေႃႈယဝ်ႉ၊ လွင်ႈတၢင်းတႃႇတေႁဵတ်းပၢႆးမၢၵ်ႈမီးလီပဵၼ်ၵေႃႈယဝ်ႉ၊ လွင်ႈတၢင်းတေဢၼ်ၼၼ်ႉ ႁဵတ်းဢၼ်ၼိုင်ႈၸိူဝ်ႉၼိုင်ႈလွင်ႈၵေႃႈယဝ်ႉ၊ ၼိုင်ႈပွၵ်ႈၼိုင်ႈလႂ်ၼႆႉ ႁဝ်းတိုၼ်းမီး လွင်ႈတၢင်းတေႁဝ်းယွမ်း တႅပ်းတတ်းသိၼ်ၸႂ် တူဝ်ႁဝ်းႁင်းၵူၺ်း တႅပ်းတတ်းသိၼ်ၸႂ် ႁဝ်းဢမ်ႇတွၼ်ႉယၢမ်ႈႁူႉပိူၼ်ႈ ႁဝ်းဢမ်ႇတွၼ်ႉယၢမ်ႈႁၼ်ပိူၼ်ႈ ႁဝ်းဢမ်ႇတွၼ်ႉယၢမ်ႈႁၼ်ဝၢၼ်ႈပိူၼ်ႈမိူင်းပိူၼ်ႈ တႅပ်းတတ်းသိၼ်ၸႂ်လႄႈၵႂႃႇ မၼ်းၵေႃႈမီးၵၼ်ၵူႈၵေႃႉၼင်ႇၵဝ်ႇ။ မိူၼ်ၼင်ႇႁဵတ်းတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းႁဵတ်းတြႃးမႃးၵူႈပွၵ်ႈပွၵ်ႈၼႆႉ ပီၼိုင်ႈပွၵ်ႈၼႆႉ သွင်ပွၵ်ႈၼႆႉ ဢၼ်ၼႆႉႁဝ်းၵေႃႈယၢမ်ႈႁဵတ်းမႃးသေႇသေႇ တီႈဢၼ်ၵဝ်ႇဢၼ်လင် တီႈႁဝ်းလႆႈႁဵတ်းဝႆႉၼၼ်ႉ။ ၵူၺ်းၵႃႈ တြႃးတီႈဢၼ်ႁဝ်းယင်းပႆႇယၢမ်ႈႁဵတ်းၼႆႉ ႁဝ်းဝႃႈ မိူၼ်ႁဝ်းမႃးႁဵတ်းၵၢၼ်ဢၼတ်ႉတဝိပသ်သၼႃႇၼႆႉ ႁဝ်းၵေႃႈၸၢမ်းတူၺ်းလူး မၼ်းတေပဵၼ်ႁိုဝ်ၵေႃႈ ႁဝ်းပႆႇယၢမ်ႈမိူဝ်းယၢမ်ႈၵိူၺ်း ႁဝ်းယင်းပႆႇႁူႉၸၵ်းၽႂ် လႆႈယိၼ်းၸိုဝ်ႈယိၼ်းသဵင် လွၵ်းလွၵ်းလၢႆလၢႆၵူၺ်းၼႆႉ ႁဝ်းၵေႃႈ တႅပ်းတတ်းသိၼ်ၸႂ်ၵၼ်ၼႆလႄႈ လႆႈမႃးၶဝ်ႈၸၢင်ႈတိုဝ်းၵမ်ပၢင်တြႃးယဝ်ႉၼႆ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းတီႈတႅပ်းတတ်း ၸၢမ်းတူၺ်း မိူၼ်ၼင်ႇ ၼႂ်းၽဝ လိူၼ်ၼႆႉသင် 2-3 လိူၼ်ၼႆႉသင် ၼႂ်းၽဝ 3 လိူၼ် 6 လိူၼ်ၼႆႉသင် ၼႂ်းၽဝ ပဵၼ်ပီၼႆႉသင် ၼႂ်းၽဝ တေႃႇၸူဝ်ႈသုတ်းပၢၼ်ၼႆႉသင် မၼ်းၶိုၼ်းလဵဝ်ၶေႃႈ တီႈလွင်ႈတၢင်းတႅပ်းတတ်း သွၵ်ႈႁႃတူၺ်းမၼ်းႁၼ်ၼႃႇ။ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ဢၼတ်ႉတဝိပသ်သၼႃႇၼႆႉၼႆၵေႃႈ သွၵ်ႈႁႂ်ႈမၼ်းႁႃ သွၵ်ႈႁႂ်ႈမၼ်းႁၼ် မၼ်းၶႂ်ႈမီးလွင်ႈတၢင်းယၢပ်ႇၽိုတ်ႇ ၸိူင်ႉႁိုဝ်ၵေႃႈယဝ်ႉ မၼ်းၶႂ်ႈသဵပ်ႇ ၶႂ်ႈတႅင်း ၶႂ်ႈပေႃႉ ၶႂ်ႈပုပ်ႉ ၶႂ်ႈတီ ၶႂ်ႈပဵၼ်ဢၼ်ယၢပ်ႇၽိုတ်ႇၶၢၼ်ၸႂ် လွင်ႈသင်သေၵေႃႈယဝ်ႉ မီးလွင်ႈတၢင်းၶတ်းၸႂ် မီးလွင်ႈတၢင်းယိူၼ်ႉၵၼ် မီးလွင်ႈတၢင်းတႃႇတေၽၢၼ်ႇပူၼ်ႉၵႂႃႇ။ ပေႃးႁဝ်းၶုၵ်းၸႂ်လႆႈ ဝူၼ်ႉၶုၵ်းၸႂ်လႆႈ မိူၼ်ၼင်ႇ ၼႂ်းၽဝၸၢတ်ႈဢၼ်ႁဝ်းလႆႈမႃး ပဵၼ်ၵူၼ်းၼႂ်းၽဝၸၢတ်ႈၼႆႉ ၼႂ်းၽဝတႄႉႁဝ်းပဵၼ်ယူႇၼႆႉ ပေႃးႁဝ်းၶုၵ်းၸႂ်လႆႈလွင်ႈတၢင်း ၵူႈၸိူဝ်ႉၵူႈလွင်ႈၼႆႉ တီႈမၼ်းပဵၼ်ယူႇၼႆႉ ၼႂ်းၵမ်းလိုၼ်းသုတ်းၶွင်ဢသၢၵ်ႈသၢႆၸႂ်ၶွင်ၵဝ်ၼႆႉ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈတူၺ်းဝႃႈ မၵ်ႉၽူဝ်ႇၼိပ်ႉပၢၼ်ႇဢၼ်ဝႃႈၼၼ်ႉ ပဵၼ်ႁိုဝ် မိူဝ်ႈလႂ်မိူဝ်ႈလႂ်ၵေႃႈ ႁဝ်းၵုမ်ႇၵႃႈၵၢၼ်ႉမၼ်းဝႆႉယူႇသေႇသေႇ ပေႃးဢမ်ႇႁႃတႄႉတႄႉ ဢမ်ႇႁဵတ်းတူၺ်းတႄႉတႄႉ ၵမ်းၼႆႉ တေဝၢင်းတူၺ်းတႄႉတႄႉလူးဝႃႈ မၼ်းတေပဵၼ်ႁိုဝ်ၼႆ ႁႂ်ႈႁဝ်းမီးၸႂ်တီႈၼၼ်ႈၽွင်ႈ။ ၵမ်းၼၼ်ႉၼႆႉ ပေႃးႁဝ်းပူၼ်ႉမႃးၼႆႉ ႁဝ်းသမ်ႉၶိုၼ်းမႃးထတ်းသၢင်တူၺ်း လွင်ႈတၢင်းတီႈဢၼ်ယွၼ်ႇယၢၼ်းၼႆႉ လွင်ႈတၢင်းၶတ်းၸႂ် လွင်ႈတၢင်းတီႈဢၼ်ႁဝ်း ၸၢင်ႈတိုဝ်းၵမ်ၵႂႃႇၼၼ်ႉ မၼ်းသုမ်းႁႃႉ ၼၼ်ႉၵေႃႈ မၼ်းလႆႈဢလၢင်းႁႃႉ ၼၼ်ႉၵေႃႈ မၼ်းပဵၼ်ၼမ်ႉမျၢတ်ႈႁႃႉၼႆ တၢင်းလင်ပူၼ်ႉမႃးၼၼ်ႉ ၸိူဝ်းၵေႃႈထၢင်ႇဝႃႈ ဢၼ်တေလႆႈၼမ်ႉမျၢတ်ႈၼႆႉ မၼ်းတေဢၢပ်ႈတေမီး ၵူၺ်းၵႃႈ မၼ်းတေၵႆႉသုမ်းသေႇသေႇၵူၺ်း။ ဢလၢင်းၼႆႉ ယင်းၶႂ်ႈဝႃႈ ယၢပ်ႇႁူဝ်။ ၼႆႉႁဝ်းဝူၼ်ႉထတ်းတူၺ်း တင်ႈတႄႇဢၼ်ႁဝ်း ၽိုၵ်းတႃႇတေၸၢင်ႈတိုဝ်းၵမ်တြႃးမႃးၼၼ်ႉ မၼ်း မၢင်ၽဝ်ႇမၢင်ပွၵ်ႈၼႆႉ မၼ်းမီးပၵ်းမီးပိူင် ဢဝ်ၸႂ်ႁဝ်းဝႃႈ ႁဝ်းၶႂ်ႈႁဵတ်းၶိင်ႇလႂ်ၵေႃႈႁဵတ်း ႁဝ်းၶႂ်ႈယူႇၶိင်ႇလႂ်ၵေႃႈယူႇ ႁဝ်းၶႂ်ႈၸၢင်ႈၶိင်ႇလႂ်ၵေႃႈၸၢင်ႈ။ ဢၼ်ၼႆႉၵေႃႈ သမ်ႉၶိုၼ်းဝူၼ်ႉ လူၺ်ႈလွင်ႈတၢင်းလင်ၼႃႇ။ ၼၼ်ႉၵေႃႈ ႁဝ်းမႃးဝူၼ်ႉလွင်ႈတၢင်းတီႈဢၼ်ႁဝ်းမႃးႁဵတ်းၵၢၼ်တြႃး ၼႂ်းဢၼတ်ႉတဝိပသ်သၼႃႇၼႆႉ မၼ်းမီးပၵ်းပိူင်ဝႆႉၼႃႇ။ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁႂ်ႈႁဝ်းလႆႈႁဵတ်းလႆႈမၢၼ်ႇမၢၼ်ႇ ပေႃးလႆႈဝၢင်းတူဝ်ဝၢင်းၸႂ်ဢဝ် ယႃႇပေၶိုင်ပွင်ၵၢၼ်တႃႇတေၽိုၼ်ႉတီႈၼိုင်ႈ။ ပေႃးဝၢင်းၵႂႃႇယဝ်ႉ ပေႃးပဵၼ်ႁိုဝ်ၵေႃႈယဝ်ႉဢႃႈ။ ၼႃႇ ၼႂ်းၵၢင်သဵၼ်ႈတၢင်းသၢႆတၢင်း တီႈဢၼ်သိုပ်ႇၵႂႃႇၼႆႉ မၼ်းၶႂ်ႈမႃးလွၵ်းလႂ် မၼ်းၶႂ်ႈမႃးလၢႆးၸၢမ်းလႄႈသင် လၢႆးသေႃးလႄႈသင် တိုၼ်းဢမ်ႇယွမ်းၵၢၼ်ႉ တေႁဵတ်းၸိူင်ႉၼႆၵႂႃႇ။ လႆႈၼမ်ႉမျၢတ်ႈၼႆၵေႃႈ တိုၼ်းတေဢမ်ႇမီးၼၢၼ်း တႃႇတေသုမ်းမၼ်းလႆႈ။ ပေႃးမၼ်းၵႆႉႁဵတ်းၸိူင်ႉၼႆယူႇသေႇသေႇ လပ်ႉလွင်း ဝၼ်းၼိုင်ႈၸဝ်ႉၸဝ်ႉ မၼ်းတေထူပ်းဢႃႈ။ ၵမ်းၼႆႉ ပေႃးမိူဝ်ႈလႂ်ထၢတ်ႈၸႂ် ထၢတ်ႈတြႃးႁဝ်းမႃးယဝ်ႉၼႆၵေႃႈ ႁဝ်းသမ်ႉၶတ်းၸႂ်တူဝ်းတွၼ်းၵႂႃႇထႅင်ႈ။ ယၢင်ႇမိူၼ်ၼင်ႇမိူဝ်ႈလဵဝ်ၼႃႇ လႆႈဝႃႈႁဝ်းလႆႈၼမ်ႉမျၢတ်ႈမႃး ၼမ်ႉမျၢတ်ႈမႃးလၢႆဝၼ်းယဝ်ႉၼႃႇ။ ပေႃးတေဝႃႈၵေႃႈ 2-3 ဝၼ်းမႃးၼႆႉ လႆႈဝႃႈႁဝ်းလႆႈၼမ်ႉမျၢတ်ႈၵၼ်ၵူႈၵေႃႉၼႃႇ ဢၼ်ႁဝ်းဢမ်ႇၵၢၼ်ႉၵၼ်ၼႃႇ။ ၼႆႉမၼ်းပဵၼ်ၼမ်ႉမျၢတ်ႈႁဝ်းၼႃႇ။ ပေႃးတေယူႇယူႇလႄႈ ႁဝ်းႁင်းၵူၺ်းၼႆၼႆႉ မၼ်းၵေႃႈၶႂ်ႈယၢပ်ႇဢေႃႈ။ မၼ်းၵေႃႈဢဝ်ၶိင်ႇဢဝ်ၶၢဝ်းမၼ်းဝႃႈၼႆၼႃႇ။ ဢၼ်တႃႇတေမီးလွင်ႈတၢင်းၶတ်းၸႂ်ၼႆႉ တူဝ်းတွၼ်းၼႆႉ တိုၼ်းတေလႆႈဝႃႈၵေႇ ဝႃႈၵေႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇႁင်းၵူၺ်းၼႆႉ ၵေႃႈပဵၼ်ႁိုဝ်ၵေႃႈယဝ်ႉ ႁႂ်ႈႁဝ်းဝူၼ်ႉၶုၵ်းၸႂ်လႆႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ပဵၼ်ႁိုဝ်ၵေႃႈ မၢၵ်ႈတြႃး ၽူဝ်ႇတြႃး မႃးသဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼၼ်ႉ တႃႇတေၽိၵ်ႉၵဝေႇ သီႇၽုမ်ႇမိၼၼ်ႉ တႃႇတေၵႂႃႇၸွမ်း တီႈယူႇၽြႃးပဵၼ်ၸဝ်ႈၶဝ် ပၸ်ႉၸေႇၵပုတ်ႉထၶဝ် မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ၸဝ်ႈဢရိယႃႇၶဝ်ၼၼ်ႉ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႂႃႇ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်း။ မီးႁူဝ်ၼိုင်ႈဢၼ် မိုဝ်းသွင်ၶွၼ် ၶႃသွင်ၶွၼ် တူဝ်ၼိုင်ႈပွတ်း မီးမိူၼ်ၵၼ်သဵင်ႈသဵင်ႈ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ၼႂ်းၼၼ်ႉၵေႃႈ ဝႆႉၸႂ်တီႈၼႆႈ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ လူဝ်ႇထၢင်ႇယႂ်ႇၽွင်ႈ။ ဢၼ်လႂ်တီႈတူဝ်ၸဝ်ႈၵဝ်ႇ ႁဵတ်းလႆႈၼႆႉ မၼ်းမီး ပေႃးဝႃႈၶႂ်ႈႁဵတ်းတႄႉတႄႉ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ပေႃးတေၶတ်းၸႂ်ႁဵတ်းႁင်းၵူၺ်းၼႆၵေႃႈ မၼ်းယၢပ်ႇဝႃႈယၢပ်ႇၼၼ်ႉၼႃႇ။ ၸိုင်တေဝႃႈ ၵႃႈတေလႆႈ မိူၼ်ၼင်ႇဝူဝ်း မိူၼ်ၼင်ႇႁူဝ်ၼႃႈဝူဝ်းၼၼ်ႉၼႃႇ၊ ႁူဝ်ၼႃႈမၼ်းၵႂႃႇတၢင်းလႂ်ၵေႃႈ ၵူၼ်းမႃးတၢင်းလင်ၵေႃႈ ၵႃႈလႆႈၵႂႃႇၸွမ်းၼၼ်ႉၼႃႇ။ ပေႃးဢမ်ႇႁဵတ်းတၢၼ်ႇၼႆႉတၢၼ်ႇၼိူဝ်ၼႆၵေႃႈ တၢၼ်ႇႁဝ်းတေလႆႈၼမ်ႉမျၢတ်ႈၼႆႉ မၼ်းမီးဢႃႈ၊ မိူဝ်ႈလႂ်ၵေႃႈလႆႈဢလၢင်းတိၵ်းတိၵ်းၼႃႇ။ ႁဝ်းၵုမ်ႇၵႂႃႇၵႂႃႇဢႅဝ်ႇ တီႈၵဝ်ႇႁဝ်းတိၵ်းတိၵ်းၼႃႇ။ မိူင်းၼႆႉမၼ်းၵႂၢင်ႈၼႃႇလူး။ ဢႅဝ်ႇၵႂႃႇဢႅဝ်ႇမႃး မၼ်းၵေႃႈၶႂ်ႈဢိမ်ႇၼင်ႇၵဝ်ႇ။ ပေႃးႁဝ်းၶတ်းၸႂ်သိုပ်ႇၵႂႃႇထႅင်ႈၵေႃႈ မၼ်းသမ်ႉႁၼ်ဢရသႃႇမၼ်းထႅင်ႈ မၼ်းပိူင်ႈလိူဝ်ၵဝ်ႇဢႃႈ။ မိူၼ်ႁဝ်းယၢမ်ႈၼင်ႈသေႇသေႇ 2 ၸူဝ်ႈမူင်းၼႆႉ ၵမ်းၼႆႉ ႁဝ်းသမ်ႉၶတ်းၸႂ်သိုပ်ႇၵႂႃႇ 3 ၸူဝ်ႈမူင်းၼႆႉၵေႃႈ ဢရသႃႇမၼ်းၵေႃႈပိူင်ႈဢႃႈ။ မၼ်းမိူၼ်ၵဝ်ႇ ၸႂ်ႁဝ်းၼၼ်ႉၼႆႉၵေႃႈ ပိူင်ႈမႃး။ မိူၼ်ႁဝ်းၵႂႃႇလႄႇဝၢၼ်ႈလႄႇမိူင်းဢႃႈ ပေႃးလုၵ်ႉတီႈၼႆႈၼႆႉ ႁဝ်းဝႃႈႁဝ်းတေၶၢမ်ႈၵႂႃႇမိူင်းထႆးၼႆႉၼႃႇ ႁဝ်းဝႃႈၼႂ်းမႄႈသၢႆၼႆႉ မၼ်းပဵၼ်ၸႄႈဝဵင်းၵူၺ်းလူး။ ၸႄႈတွၼ်ႈမၼ်းပဵၼ်ၵဵင်းႁၢႆးၼႃႇ။ မိူဝ်ႈလႂ်ၵေႃႈ ႁဝ်းၵႂႃႇႁွတ်ႈယူႇမႄႈသၢႆတိၵ်းတိၵ်း ႁဝ်းၵေႃႈဝႃႈ မႄႈသၢႆၼႆႉၵႂၢင်ႈၼႃႇ ႁဝ်းဝႃႈ ၵူၼ်းၵိုၼ်းၼႃႇ ၶိုၼ်ႈယႂ်ႇၼႃႇ။ ၵမ်းၼႆႉ ႁဝ်းသမ်ႉၶတ်းၸႂ်ၵႂႃႇႁႃ ၸႄႈတွၼ်ႈမၼ်း ၸႄႈတွၼ်ႈၼႆႉ မၼ်းပဵၼ်ၵဵင်းႁၢႆးၼႃႇ။ ႁဝ်းၵေႃႈဢမ်ႇႁူႉ ၵဵင်းႁၢႆးၼႆႉပဵၼ်ႁိုဝ် မီးတီႈလႂ် ႁဝ်းၵေႃႈဢမ်ႇႁူႉၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းၵႆႉၵႂႃႇသေႇသေႇၼႆႉ ႁဝ်းႁူႉယဝ်ႉဝႃႈ ၵဵင်းႁၢႆးၵေႃႈ ၼႂ်း ပိူၼ်ႈႁွင်ႉဝႃႈ ၼႂ်းၽၢၵ်ႈၼိူဝ် ပေႃးဝႃႈတၢင်းၵႂၢမ်းတႆးႁဝ်းၼႆႉ ၼႂ်းပွတ်းႁွင်ႇၼႃႇ ပေႃးတၢင်းၵႂၢမ်းတႆးႁဝ်းၼၼ်ႉ ဢၼ်ယႂ်ႇလိူဝ်ပိူၼ်ႈ မိူင်းဢၼ်ယႂ်ႇလိူဝ်ပိူၼ်ႈ ၼႂ်းပွတ်းႁွင်ႇ မၼ်းမီးတီႈလႂ်ၼႆႉၼႃႇ ပိူၼ်ႈႁွင်ႉဝႃႈ ၵဵင်းမႂ်ႇ။ ပေႃးၵဵင်းမႂ်ႇႁၢင်ႈ ၶိုၼ်ႈယႂ်ႇမႂ်ႇသုင်လိူဝ်သေ ၸႄႈတွၼ်ႈၵဵင်းႁၢႆးၼၼ်ႉ ၵွပ်ႈပိူဝ်ႈမၼ်းပဵၼ် ပွတ်းႁွင်ႇၶွင်မိူင်းထႆး ၵူၼ်းၵေႃႈၶိုၼ်း မၼ်းမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ဢၼ်ၵၢၼ်ႁဝ်းၼင်ႈတြႃးၼႆႉၵေႃႈ ပေႃးႁဝ်းၶတ်းၸႂ်သိုပ်ႇၵႂႃႇတိၵ်းတိၵ်းၵေႃႈ ပေႃးဢႅဝ်ႇၸွတ်ႇတူဝ်ႈၼႂ်းမိူင်းတႆးႁဝ်းလႄႈသင် ၼႃႇ ၼႂ်းမိူင်းမၢၼ်ႈလႄႈသင် ၼႂ်းမိူင်းထႆးလႄႈသင်ၼႆႉ ႁဝ်းၵေႃႈႁူႉၵႂႃႇ ၵူႈဝၢၼ်ႈၵူႈမိူင်းၵူႈၸင်ႇဝတ်ႉမႃးၼႆႉၵေႃႈ မၼ်းမီးယဝ်ႉၼႃႇ ၶေႃႈသူင်သႆ။ ၼႂ်းသၽႃႇဝ ဢႃႇယသႃႇမၼ်းၼႆႉၵေႃႈ ဢမ်ႇမိူၼ်ၵၼ်။ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းတူဝ်ႈတွၼ်းလီလီ 3 ၸူဝ်ႈမူင်း 4 ၸူဝ်ႈမူင်း လီလီၼႆၵေႃႈ မၼ်းၵေႃႈႁၼ်ဢရသႃႇမၼ်းလီဢႃႈ။ မိူဝ်ႈတေႃႇသူႈ မိူဝ်ႈယင်းတိုၵ်ႉႁဵတ်းၵႂႃႇတႄႉၵေႃႈ ၶၢၼ်ၸႂ်ႁင်းၽႂ်ႁင်းမၼ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈမိူဝ်း ႁဝ်းၵေႃႈမုင်ႈမွင်းမွင်းယူႇ။ မဵဝ်းဢၼ်ႁဝ်းဢမ်ႇပႆႇယၢမ်ႈထိုင်လိူဝ်ၼၼ်ႉ မၼ်းတေထိုင်မိူဝ်ႈလႂ် ပဵၼ်ႁိုဝ်ဝႆႉ ဢၢပ်ႈႁိုင်ဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးၵႆႉၵႂႃႇသေႇသေႇ ၵႆႉထိုင်သေႇသေႇၼႆ ၵမ်းၼႆႉ တၼ်းႁူႉတူဝ်ဢႃႈ ႁွတ်ႈယဝ်ႉဢႃႈ။ ၼႆႉမၼ်းပဵၼ်ၼမ်ႉတွၼ်းၽွၼ်းလီ မၼ်းယင်းပဵၼ်ၼမ်ႉမျၢတ်ႈႁဝ်းတင်းၼၼ်ႉ။ ပေႃးႁဝ်းမီးၸႂ် ဝူၼ်ႉလွင်ႈတၢင်းတႅပ်းတတ်းသိၼ်ၸႂ် ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၼႂ်းၸူဝ်ႈၽဝဢၼ်ႁဝ်းလႆႈမႃး ဢႃႇယုဝသၢၵ်ႈမႃးထိုင်မွၵ်ႈၵႃႈၼႆႉၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ 30 40 50 ၶိုၼ်ႈၵၼ်လိူဝ်လိူဝ် ၶိုင်ႈပၢႆးၼမ်ဢဝ်ဢႃႈ။ ပေႃးပဵၼ်ၵူၼ်းမႃးၵေႃႈ မၼ်းတေတၢႆမိူဝ်ႈလႂ်ဢမ်ႇႁူႉ။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼႆႉ ႁဝ်းတေႁဵတ်းၵွၼ်ႇ။ ဢၼ်ႁဝ်းယၢမ်ႈႁဵတ်းၼႆႉ မၼ်းမီးဝႆႉသေႇသေႇ။ ဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီၼႆႉ ႁဝ်းတိုၼ်းႁဵတ်းဝႆႉ ၵူႈၽဝၸၢတ်ႈပၢၼ်။ ဢၼ်ႁဝ်းဢမ်ႇယၢမ်ႈႁဵတ်း ဢမ်ႇမီး။ ၵုသူဝ်ႇ ဢၼ်ဢွၼ်ႁဝ်းပဵၼ်ၵူၼ်းလီၽီလီ ဢွၼ်ႁဝ်းပဵၼ်သၢင်ၼၼ်ႉ ၼႆႉၵေႃႈ ႁဝ်းၵေႃႈယၢမ်ႈႁဵတ်းမႃးသေႇသေႇ။ ၵူၺ်းၵႃႈ ၵုသူဝ်ႇမႂ်ႇ တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇယၢမ်ႈႁဵတ်း။ ႁဝ်းႁဵတ်းၵေႃႈ ႁဝ်းဢမ်ႇႁဵတ်းထိုင်တီႈထိုင်တၢင်း ႁဵတ်းၽႂ်ႁဵတ်းမၼ်းၼၼ်ႉၼႃႇ။ ဢဝ်ၸႂ်ႁဝ်းဝႃႈၼၼ်ႉၼႃႇ။ မၼ်းဢမ်ႇမီးၵူၼ်းသင်ႇၵူၼ်းသွၼ် ဢမ်ႇမီးၵူၼ်းၸီႉၼႄသဵၼ်ႈတၢင်းၼၼ်ႉၼႃႇ။ ၵူၺ်းၵႃႈ လွင်ႈဢၼ်ၼႆႉၼႆႉ တႃႇမၼ်းတေပဵၼ်မႃး လွင်ႈတၢင်းၶတ်းၸႂ် တႃႇမၼ်းတေမီးလွင်ႈတၢင်းၽွမ်ႉႁူမ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ထူပ်းယၢပ်ႇၼႃႇၼၼ်ႉ ဢူၺ်းၵေႃႉလီၼၼ်ႉၼႃႇ ဢၼ်ၼႆႉထူပ်းယၢပ်ႇၼႃႇ ထမ်ႇမမိတ်ႈသူၺ်ႇၼႆႉ ဢၼ်မီးဝႃႇသၼႃႇမိူၼ်ၵၼ် ဢၼ်ပဵၼ်လွၵ်းလၢႆးသဵၼ်ႈတႃသဵၼ်ႈတၢင်းမိူၼ်ၵၼ်ၼၼ်ႉ ဢၼ်ၼႆႉမၼ်းထူပ်းလႆႈယၢပ်ႇၼႃႇ။ ၵူၼ်းႁဝ်းၼႆႉ တီႈလီတီႈႁၢႆႉၵေႃႈ ၵမ်ႈၼမ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈၵူၼ်းႁိမ်းႁွမ်းၸမ်ႁဝ်း ၵပ်းၵၢႆႇလူၺ်ႈလွင်ႈတႆးၵေႃႉတႆးသဵဝ်ႇ ၵပ်းၵၢႆႇလူၺ်ႈလွင်ႈပေႃႈမႄႈပီႈၼွင်ႉႁဝ်း။ ပေႃးပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းလီၼႆ ႁဝ်းသမ်ႉဢမ်ႇလီၼႆၵေႃႈ ႁဝ်းၵေႃႈဢၢႆပိူၼ်ႈၼႃႇ။ ႁဝ်းၵေႃႈၵတ်ႉၶၢၼ်လႆႈလီၸွမ်းဢႃႈ။ ပေႃးႁဝ်းႁဵတ်းၵေႃႉၶဝ်ၵေႃႈ ႁဵတ်းသင်ဝႆႉၵေႃႈ ႁဝ်းႁၼ်ဝႆႉတင်ႈတႄႇလဵၵ်ႉလဵၵ်ႉၼၼ်ႉၼႃႇ။ သင်ဝႃႈလွင်ႈတၢင်းဢၼ်ဢမ်ႇလီၼႆႉ ထုၵ်ႇလီႁႂ်ႈႁူႉႁႂ်ႈႁၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပေႃႈမႄႈၵေႃႈ ပဵၼ်ငဝ်ႈပိုၼ်ႉၶၢမ်ႇ တႃႇတေႁႂ်ႈလုၵ်ႈဢွၼ်ႇႁၼ်ၼင်ႇၵဝ်ႇ။ ပေႃးပေႃႈမႄႈၵႆႉၽိတ်းၵၼ်ၼႆၵေႃႈ ပေႃးယႂ်ႇမႃးၼႆ လုၵ်ႈဢွၼ်ႇတွင်းၼၼ်ႉၼႃႇ ၽႂ်ပဵၼ်သင် ၽႂ်ပဵၼ်ႁိုဝ် ၶဝ်ႁူႉလူး၊ ၶဝ်ၵေႃႈဢမ်ႇပေႃးမၢတ်ႈပေႃးသၢင်ႈပေႃႈမႄႈ။ ပေႃးပဵၼ်ၼၼ်မႃးၼႆၵေႃႈ သွၼ်ယၢပ်ႇဢႃႈ။ ဢူၺ်းၵေႃႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ႁဝ်းၶႂ်ႈလီၵေႃႈလီဢႃႈ၊ ပေႃးႁဝ်းၵႂႃႇႁဵတ်းၵေႃႉၵူၼ်းၼၼ်ႉ ဢမ်ႇလီယူႇ သီႇၵေႃႉႁႃႈၵေႃႉၼႆၵေႃႈ ပဵၼ်ၶဝ်ၵႂႃႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ၶႂ်ႈမိူၵ်ႈလိူင်ႇၵိုဝ်းၵေႃႈယဝ်ႉ။ ပေႃးႁဝ်းမႃးႁဵတ်းၵေႃႉၵူၼ်းဢၼ်လီ ၵူၼ်းမိူၵ်ႈလိူင်ႇၼႆၵေႃႈ ႁဝ်းၵေႃႈ ၵႃႈၵႃႈလႆႈပဵၼ်ၶဝ်ၵႂႃႇ ႁဵတ်းၵေႃႉသင်ၵေႃႈ ပဵၼ်ၼၼ်ႉၼၼ်ႉၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ဢၼ်ထူပ်းယၢပ်ႇၼႃႇလိူဝ်ပိူၼ်ႈၼႆႉ ၼိုင်ႈ တႃႇတေမီးဢူၺ်းၵေႃႉ ထမ်ႇမမိတ်ႈသူၺ်ႇလီဝႃႈ ဢၼ်ၼႆႉ ထူပ်းယၢပ်ႇလိူဝ်ပိူၼ်ႈတီႈသုတ်းဢႃႈ။ ႁဝ်းၵိူတ်ႇပဵၼ်ၵူၼ်းယဝ်ႉလူး ၵူၺ်းၵႃႈ ၵိူတ်ႇပဵၼ်ၵူၼ်းၼႆႉၵေႃႈ တေလႆႈမီးဢူၺ်းၵေႃႉလီၵွၼ်ႇဝႃႈ။ တႃႇႁဝ်းတေမီးဝႃႇသၼႃႇႁင်းၵူၺ်းလႄႈ ၶႂ်ႈသွၵ်ႈႁႃၼႆႉ တေလႆႈဝႃႈမၼ်းၵေႇ ဝႃႈၵေႇ။ ပေႃးဢမ်ႇမီးဢူၺ်းၵေႃႉ ထမ်ႇမမိတ်ႈသူၺ်ႇၼႆႉ တႃႇမၼ်းတေလႆႈထူပ်းၺႃးၼႆႉ မၼ်းယၢပ်ႇၼၼ်ႉၼႃႇ။ တႃႇတေလႆႈထူပ်းၺႃးတြႃးၼႆႉ ပေႃးဝႃႈၵူၼ်းၼႆႉ လႃႈလီႈ ႁဵတ်းလႃႈလီႈ ႁႃလႃႈလီႈ သွၵ်ႈၵႂႃႇႁင်းၵူၺ်းၼႃႇ ၽိတ်းလႃႈထုၵ်ႇၵေႃႈ ဢမ်ႇႁူႉလူး။ ၸင်ႇဝႃႈ ဢူၺ်းၵေႃႉ ထမ်ႇမမိတ်ႈသူၺ်ႇၼႆႉ လီမီးလိူဝ်ပိူၼ်ႈဝႃႈ။ ၵမ်ႈၼမ်ၵေႃႈ ႁဝ်းၵေႃႈပဵၼ်ၸိူင်ႉၼၼ်ၼေႃႈ။ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈႁဝ်းမီးဢူၺ်းၵေႃႉ ႁဝ်းမီးတီႈႁူႉၸၵ်းမိူတ်ႈၵိူၺ်း မီးၵူၼ်းမွၵ်ႇၵူၼ်းၵၢဝ်ႇႁဝ်းဝႃႈ ႁဵတ်းတြႃးၸိူင်ႉၼၼ်ၸိူင်ႉၼႆ ၼႆၵေႃႈ ပိူဝ်ႈႁဝ်းလႆႈထွမ်ႇလႆႈငိၼ်း ၵေႃႈသမ်ႉပဵၼ်ၵူၼ်းဝႃႇသၼႃႇတြႃးမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈ ၵူၼ်းဢၼ်ႁဵတ်းတြႃးၼႆႉ ဢၼ်လႂ်လႄႈ မၼ်းပွင်ႇၸႅင်ႈလႅင်းသႂ် ဢၼ်လႂ်တီႈမၼ်းႁူႉၼႆႉၵေႃႈ မၼ်းသမ်ႉ ၸိူၵ်ႈလၢတ်ႈ ၸိူၵ်ႈလဝ်ႈ ၸိူၵ်ႈၶႆႈၼႄၵၼ်ၼင်ႇၶဝ်။ ၵူၺ်းၵႃႈ ယႃႇပေၵႂႃႇၶႆႈမၢင်ၽဝ်ႇမၢင်ပွၵ်ႈၼၼ်ႉ ႁဵတ်းၵေႃႈႁဵတ်းယူႇ တင်းပီတင်းၸူဝ်ႈ သမ်ႉၵႂႃႇဝၢင်းမဵဝ်းၼိုင်ႈတႄႉ ဢၼ်ၼၼ်ႉသၢင်ႇထုၵ်ႇ မၼ်းၶၢၼ်ၸႂ်ၼႃႇ မၼ်းၸဵပ်းၼႃႇ ပိူၼ်ႈၼင်ႈၼႆႉ တီႈၵေႇသုတ်းမၼ်းၼႆႉ 2 ၸူဝ်ႈမူင်း ၸင်ႇတေပဵၼ်လႆႈယူႇႁႃႉ ဢၼ်ၼႆႉ ယႃႇပေၵႂႃႇဝႃႈၼင်ႇၵဝ်ႇ။ မႃးၸၢမ်းတူၺ်း ပေႃးဢမ်ႇယဵၼ်လႆႈလႃးလႃးၵေႃႈ ၽိုၼ်ႉၵေႃႈ ဢမ်ႇပဵၼ်သင်လူးၼႆၼႃႇ။ ၵူၺ်းၵႃႈ ပေႃးၵႆႉၽိုၼ်ႉတိၵ်းတိၵ်းၵေႃႈ တေဢၢႆပိူၼ်ႈၼႃႇ ပိူၼ်ႈယင်းဢမ်ႇၽိုၼ်ႉလူးၼႆၵေႃႈ ႁဝ်းၵေႃႈ ၵွႆးဝႃႈဢဝ်လွႆးလွႆးၼႃႇ။ မဵဝ်းဝႃႈ မဵဝ်းၼၼ်ႉၼႆႉ မၼ်းပဵၼ်လွင်ႈတၢင်းသေႃႇသူၼ်းၵၼ်လႄႈ ၶႂ်ႈၵၼ်လီၵၼ်လူး မၼ်းၽိတ်းဝႃႈ။ မိူၼ်ၵူၼ်းႁဵတ်းမေႃႈဢႃႈ ၼင်ႇႁိုဝ်မေႃႈမၼ်းတေလီ မၼ်းပေႃႉတိၵ်းတိၵ်းၼၼ်ႉၼႃႇ။ ပေႃးလီမၼ်းၶဝ်ႈၵၼ်လီမႃးယဝ်ႉၵေႃႈ မေႃႈၵေႃႈလီဢႃႈ။ ပေႃးမေႃႈမၼ်းလီၼႆ ပေႃးၵႂႃႇၽဝ်ၼႆ မၼ်းတႅၵ်ႇ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးၽိုၵ်းၵၢၼ်တြႃးၼႆႉ ပေႃးႁဝ်းလုမ်းလႃးမၼ်းလီၼႃႇ ႁဝ်းၵူဝ်မၼ်းပဵၼ်တႂ်ႈပဵၼ်ၼိူဝ်ၼႃႇၼႆၵေႃႈ မၼ်းတေမိူၼ်ၼင်ႇမေႃႈမၼ်းလီဢႃႈ။ ပေႃးလိၼ်မၼ်းၶဝ်ႈလီၼႆ ပေႃးႁဝ်းၵႂႃႇၽဝ်ၼႆ မၼ်းၵႅၼ်ႇ။ ပေႃးမၼ်းၵႅၼ်ႇယဝ်ႉၼႆၵေႃႈ ပေႃးမႃးၸႂ်ႉၵႂႃႇၵေႃႈ တႅၵ်ႇပႅတ်ႈယဝ်ႉ။ ၵွပ်ႈပိူဝ်ႈဝႃႈ မၼ်းလႆႈပေႃႉလီလီၼၼ်ႉၼႃႇ မၼ်းလႆႈၽိုၵ်းလီလီၼၼ်ႉၼႃႇ။ လွင်ႈၸိူင်ႉၼႆတႄႉၵေႃႈ ယႃႇပေၵႂႃႇယွၵ်ႇပိူၼ်ႈၼႃႇ။ မၢင်ၵေႃႉ မၼ်းသမ်ႉပဵၼ်ၸိူင်ႉၼၼ်တႄႉၵေႃႈ တေပဵၼ်လႆႈယူႇႁႃႉ တေႁဵတ်းလႆႈယူႇႁႃႉၼႆ မၼ်းၸႂ်ႈဝႃႈ ႁဵတ်းလႆႈၵေႃႈ ပိူၼ်ႈဝႃႈၼင်ႇၵဝ်ႇ။ ၵူၺ်းၵႃႈ ပေႃးဢမ်ႇႁဵတ်းလႆႈလႃးလႃးၼႆၵေႃႈ ၵွႆးၽိုၵ်းၵႂႃႇလွႆးလွႆးၼၼ်ႉၼႃႇ ယႃႇပေၶၢႆႉတီႈၼင်ႈၵေႃႈယဝ်ႉၼႃႇ။ ဝႃႈၸိူင်ႉၼႆ။ ၵူၺ်းၵႃႈ ပေႃးႁဵတ်းၵႂႃႇ ပေႃးဢမ်ႇႁၼ်ပိူၼ်ႈၽိုၼ်ႉမႃးၼႆၵေႃႈ မၼ်းၵေႃႈတေဢမ်ႇႁတ်းၽိုၼ်ႉဢႃႈ။ ပိူၼ်ႈယင်းၽိုၼ်ႉလူး ၵဝ်ၵေႃႈတေဢၢႆပိူၼ်ႈၼၼ်ႉၼႆ ၵဝ်ၵုမ်ႇၵႂႃႇၽိုၼ်ႉ ၵႂႃႇၽိုၼ်ႉမႃး တိၵ်းတိၵ်းၼႆ မၼ်းသမ်ႉၶိုၼ်းတေႁၼ်ၼႆလႄႈ သွၼ်တူဝ်သွၼ်ၸႂ်မၼ်းၵူၺ်းဢႃႈ။ ယၢင်ႇမဵဝ်းၸိူင်ႉၼႆၼႆႉ မၼ်းတေလၢတ်ႈၵၼ်ၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈဝႃႈ မီးဝႆႉၵေႃႉ ထမ်ႇမမိတ်ႈသူၺ်ႇလီလႄႈ ၸင်ႇတေလႆႈမႃးထူပ်းမႃးၺႃးၵၼ်ၼႃႇ။ ႁဝ်းတေၵႂႃႇလႆႈၼိုင်ႈၵေႃႉ မၼ်းၵေႃႈဢမ်ႇငၢႆႈငၢႆႈလူး။ ပေႃးပဵၼ်ၵူၼ်းၸၢႆးၼႆႉ မၼ်းၵေႃႈ ပေႃးပဵၼ်မႄႈယိင်းၼၼ်ႉၼႃႇ ပေႃးႁဝ်းဢမ်ႇမီးၵေႃႉၼႆၵေႃႈ ႁဝ်းၵေႃႈဢမ်ႇႁတ်းၵႂႃႇၼၼ်ႉၼႃႇ။ ပေႃးႁဝ်းဢမ်ႇမိူၼ်ၵူၺ်းၵေႃႈ ပဵၼ်ၸိူင်ႉၼၼ်။ ၸင်ႇဝႃႈ ဢူၺ်းၵေႃႉ ထမ်ႇမမိတ်ႈသူၺ်ႇၼႆႉ ထူပ်းလႆႈယၢပ်ႇၼႃႇဝႃႈ။ သွင်မႃးၼႆႉ တၢၼ်ႇတီႈလႂ်မႃးထွမ်ႇတြႃးသဵတ်ႈၸႃႇၼႆႉၵေႃႈ ယၢပ်ႇၼင်ႇၶဝ်ဝႃႈ။ မိူၼ်ၼင်ႇႁဝ်းထူပ်းယဝ်ႉသေတႃႉၼႆၵေႃႈ ၵႃႈၸူဝ်ႈႁဝ်းတေၸူၼ်းၵၼ်မႃး ဢွၼ်ၵၼ်မႃးၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ မၼ်းပဵၼ်ႁိုဝ်တြႃးၼႆႉ ၸိူင်ႉႁိုဝ်ၼႆၵေႃႈ ႁဝ်း ပေႃးႁဝ်းဢမ်ႇပႆႇယၢမ်ႈႁဵတ်းၵေႃႈ ႁဝ်းဢမ်ႇပႆႇပွင်ႇၸႂ်လူး။ ထိုင်တီႈႁဝ်းလႆႈမႃးထွမ်ႇငိၼ်း တၢမ်ႁူတႄႉတႄႉဢႃႈ လွင်ႈတၢင်းဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ မၼ်းၸပ်းသလိၵ်ႈႁဝ်းတႄႉတႄႉဢႃႈ။ ႁဝ်းပွင်ႇၸႅင်ႈလႅင်းၸႂ်ၽွင်ႈဢႃႈ။ တြႃးၼႆႉ မၼ်းလူဝ်ႇပွင်ႇဝႆႉၼႃႇ။ ပေႃးပွင်ႇဝႃႈ မၼ်းၸင်ႇတေႁဵတ်းငၢႆႈၼႃႇ။ ၵွပ်ႈပိူဝ်ႈဢမ်ႇပွင်ႇၼႆ မၼ်းယွင်ႇၼႆႉ တီႈၼၼ်ႈၼႃႇ ႁဵတ်းယူႇ ဢမ်ႇႁူႉ ဢမ်ႇႁူႉ ႁဵတ်းၼၼ်ႉၼႃႇ။ မိူၼ်ၼင်ႇတႆးထႆၼႃးၵေႃႈ ဢမ်ႇႁူႉ ထႆယူႇတိၵ်းတိၵ်း ဢမ်ႇလႆႈၵိၼ်ၶဝ်ႈၼၼ်ႉၼႃႇ။ ၵၢၼ်ႁဵတ်းသင်ၵေႃႈ ၸိူင်ႉၼၼ်ၼင်ႇၵဝ်ႇ။ ႁဵတ်းယူႇသမ်ႉဢမ်ႇႁူႉ ဢမ်ႇႁူႉသမ်ႉ ႁဵတ်းယူႇတိၵ်းတိၵ်း။ ပိူၼ်ႈႁဵတ်းၵေႃႈ ႁဝ်းႁဵတ်းၵႂႃႇ ၸိူင်ႉၼၼ်တိၵ်းတိၵ်းၼႆ။ ၼႆႉပွင်ႇဝႃႈ မိူၼ်ၼင်ႇၵႂၢႆးထႆၼႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းသမ်ႉတေလႆႈၵႆႉယိၼ်း တြႃးသဵတ်ႈၸႃႇဝႃႈ။ တြႃးသဵတ်ႈၸႃႇၼႆႉ ပဵၼ်သင်လႃႇ၊ တီႈမၼ်းၵိူတ်ႇၶိုၼ်ႈ ၼႂ်းတူဝ်ၼႂ်းၸႂ်ႁဝ်း တီႈႁဝ်းပဵၼ်ယူႇမိူဝ်ႈလဵဝ်ၼႆႉၼႃႇ။ သဵတ်ႈၸႃႇႁႃႉ ဢမ်ႇသဵတ်ႈၸႃႇ မၢၼ်ႇႁႃႉ ဢမ်ႇမၢၼ်ႇ။ တီႈပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း ႁေႃးဝႆႉဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵိူတ်ႇၶိုၼ်ႈၵေႃႈပဵၼ်တုၵ်ႉၶ ထဝ်ႈမႃးၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆၵေႃႈပဵၼ်တုၵ်ႉၶ။ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ တီႈႁဝ်းဢဝ်တႃၼိူဝ်ႉတူၺ်းႁၼ်။ ၵမ်းၼႆႉ တႃႇတေဢဝ်တႃၼႂ်းတူၺ်းႁၼ်ၼၼ်ႉၼႆႉ တေႁၼ်ၸဵပ်းၵႅၼ်ႇတူင်ႉတွၼ်ႈၼိသၢၼ်ႇ တီႈႁဝ်းၼင်ႈမိူဝ်ႈလဵဝ်ၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉၸိူဝ်းၼႆႉ ၼႆႉပဵၼ်တုၵ်ႉၶသဵတ်ႈၸႃႇ။ ၸႅတ်ႈႁႃႉဢမ်ႇၸႅတ်ႈၼႆၵေႃႈ ႁူႉယူႇၶၢင်းၽႂ်ၶၢင်းမၼ်း။ ဢမ်ႇဝႃႈၵူၼ်းယွင်ၵူၼ်းပီး ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းႁိူၼ်း ဢမ်ႇဝႃႈမႄႈၶၢဝ် ဢမ်ႇဝႃႈမုၼ်ၸဝ်ႈ ႁၼ်ၵၼ်ၵူႈၵေႃႉ။ ၽႂ်ဢမ်ႇႁၼ်ၼႆႉ ဢၼ်ၸဵပ်းၼႆႉ ၼႆႉႁွင်ႉဝႃႈသဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼႆႉႁွင်ႉဝႃႈ တြႃးသဵတ်ႈၸႃႇ။ ဢၼ်ၼႆႉၵေႃႈ ပိူဝ်ႈဢၼ်မၼ်းပဵၼ်ၸိူင်ႉၼၼ်ၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼင်ႇၵဝ်ႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ လုၵ်ႉတီႈလႂ်မႃးၼႆႉ လုၵ်ႉတီႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ ပေႃးတေႁႂ်ႈမၼ်းၵႂၢင်ႈၵႂၢင်ႈၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ထိၼမိတ်ႉတ ၵုၵ်ႉၵုတ်ႉၸ ႁိရိ ဢေႃးတပ္ပ ၼႆႉ ၵိလေႇသႃႇ 10 တူဝ်ၼႆႉ ပေႃးတေႁူႉၸူးၵေႃႈ ပဵၼ်တၼ်ႇႁႃႇ ဢၼ်ၼႆႉပဵၼ်ငဝ်ႈ ဢၼ်ၼႆႉယင်းႁွင်ႉဝႃႈပဵၼ်တၢင်းၼွၵ်ႈဝႆႉၼင်ႇၵဝ်ႇ။ ပေႃးႁဝ်းတေဝူၼ်ႉပဵၼ်လွင်ႈပဵၼ်လွင်ႈၼႆႉ မၼ်းၵႆမၼ်းၼမ်ၼႃႇ မၼ်းဝူၼ်ႉယၢပ်ႇ မၼ်းတတ်းယၢပ်ႇ မၼ်းပွင်ႇၸႅင်ႈလႅင်းၸႂ်ယၢပ်ႇ။ ၸွင်ႇဝႃႈၼင်ႇႁိုဝ်လႄႈ မၼ်းတေငၢႆႈၼၼ်ႉၼႆ ႁဝ်းလႆႈမႃးၼင်ႈၼၼ်ႉၼႃႇ။ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇၼၼ်ႉၼႃႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇ ဢၼ်ၸဵပ်းလႄႈတုၵ်ႉၶၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ပေႃးယူႇယူႇမႃးၼႆႉ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၸဵပ်းၼႃႇ။ ဢၼ်ၸိူဝ်းၼႆႉၼႃႇ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶလူင် ဢၵျွင်းၼႆႉ ဢၵျူဝ်းၼၼ်ႉၼႃႇ။ လွင်ႈတၢင်းၸိူင်ႉၼၼ်ၼၼ်ႉၼႆႉၵေႃႈ ႁဝ်းထွမ်ႇယူႇလၢႆလၢႆၼႆႉ ႁူႉယူႇလၢႆလၢႆ သဵတ်ႈၸႃႇတြႃးၼႆႉ ႁိုင်ႁိုင် လႆႈထွမ်ႇဝႆႉၵေႃႈ မၼ်းဢမ်ႇၶဝ်ႈၸႂ်ဝႃႈ။ ၸွင်ႇဝႃႈတေလႆႈၵႆႉၵႆႉထွမ်ႇယူႇတိၵ်းတိၵ်း ထွမ်ႇယဝ်ႉထွမ်ႇထႅင်ႈ ထွမ်ႇယဝ်ႉထွမ်ႇထႅင်ႈ။ ၵူၼ်းဝႃႈၼၼ်ႉၵေႃႈ လူဝ်ႇဝႃႈထႅင်ႈတိၵ်းတိၵ်းၼၼ်ႉၼႃႇ။ ၼင်ႇႁဝ်းၵေႃႈတေပွင်ႇၼၼ်ႉ ၼမ်ၵေႃႈၵႄႈႁႂ်ႈမၼ်းပွင်ႇဢိတ်းၼၼ်ႉၼႃႇ။ ၵေႃႈတြႃးၼႆႉ မၼ်းဢမ်ႇၸႂ်ႈလူဝ်ႇၼမ်ၼင်ႇၵဝ်ႇ ပေႃးပွင်ႇၼႆဢိတ်းၵေႃႈပွင်ႇဢႃႈ။ ၼႆႉ သမ်ႉတေလႆႈ ႁိုင်ႁိုင်လႆႈထွမ်ႇၵေႃႈ ဢမ်ႇပႆႇၸႂ်ႈဝႃႈ။ သမ်ႉတေလႆႈၵႆႉလႆႈထွမ်ႇလႆႈယိၼ်းယူႇသေႇသေႇဝႃႈ သဵတ်ႈၸႃႇတြႃးၼႆႉ။ ၵမ်းၼႆႉ ထွမ်ႇယိၼ်းယဝ်ႉၼႆႁႃႉ တေလႆႈမီးယေႃးၼိသေႃးမၼသိၵႃႇရဝႃႈ ၶိုဝ်းလႆႈၶဝ်ႈၸႂ်ၼႂ်းႁူဝ်ၶေႃႈတြႃးၼၼ်ႉဝႃႈ။ ဢေႃႈ ဢၼ်ဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ႁဝ်းလႆႈမႃးၸဵပ်းမႃးသႅပ်ႇမႃးမႆႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢဝ်တင်ႈတႄႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းဢၵျူဝ်းၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ လုၵ်ႉတီႈလေႃးၽ တေႃးသ မေႃးႁ မႃႇၼ တိတ်ႉထိ ထိၼမိတ်ႉတ ၵုၵ်ႉၵုတ်ႉၸ ႁိရိ ဢေႃးတပ္ပ ၼႂ်းၵိလေႇသႃႇ 10 တူဝ်ၼႆႉ လႄႈသင် ဢၼ်ငၢႆႈငၢႆႈမၼ်းၼႆႉၵေႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် မီးမိူဝ်ႈဢိမ်ႇမိူဝ်ႈတိူၵ်ႈၼၼ်ႉလႄႈသင် ဢဝ်တီႈငၢႆႈမၼ်းလိူဝ်ပိူၼ်ႈၼၼ်ႉၼႆႉၵေႃႈ ပိူဝ်ႈဢၼ်ႁဝ်းမီးလွင်ႈတၢင်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ၼႆႉ ဢေႃႈ မၼ်းလုၵ်ႉတီႈလႂ်မႃးလူး လုၵ်ႉတီႈဢၼ်ဝႃႈပဵၼ်ၵဝ်ၼႆႉမႃးလူးၼႆႉ ဢၼ်ၼႆႉႁဝ်းၵေႃႈပွင်ႇၵွၼ်ႇ။ ဢၼ်ၼႆႉႁဝ်းဝႃႈ ယေႃးၼိသေႃးမၼသိၵႃႇရ ၶိုဝ်းပွင်ႇၸႅင်ႈလႅင်းၸႂ် ၼႂ်းႁူဝ်ၶေႃႈတြႃး။ တြႃးၼႆႉ ႁူႉဝႃႈမၼ်းၵေႃႈၵႂႃႇလီလီ ၵူၺ်းၵႃႈ ဢၼ်လႂ်ႁဝ်းတေဢဝ်ၶဝ်ႈဢူၵ်းၶဝ်ႈၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈ လူဝ်ႇဢဝ်ၵႂႃႇမူတ်းမူတ်း လူဝ်ႇဢဝ်ၵႂႃႇသဵင်ႈသဵင်ႈ လူဝ်ႇၸွမ်းႁဵတ်းသဵင်ႈသဵင်ႈ ဢမ်ႇၸႂ်ႈ။ ဢၼ်လႂ်တီႈႁဝ်းပွင်ႇၵေႃႈ မၼ်းပဵၼ်တြႃး၊ ဢၼ်လႂ်ဢမ်ႇပဵၼ်တြႃးၼႆႉ မၼ်းဢမ်ႇမီး။ တီႈဢၼ်မၼ်းမႃးၼိပ်ႉသၢင်ႈယႃႉႁဝ်းယူႇတိၵ်းတိၵ်းၼႆႉ မၼ်းပဵၼ်တြႃးၼႃႇ။ မၢင်ပွၵ်ႈ မၼ်းဢမ်ႇတၼ်းထိုင်ၸႂ်တူၺ်းဝႃႈ မၼ်းလဵၼ်ႈလႄႇယူႇၼႂ်းတူဝ်ၵေႃႈ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼႆႉ ၼၼ်ႉၼႃႇ ပဵၼ်တြႃး။ ႁိုဝ်ပေႉႁိုဝ်လႆႈ ႁိုဝ်ၸုၼ်ႉတူဝ်ႁိုဝ်လႆႈ ၸုၼ်ႉႁူဝ် ၸုၼ်ႉမိုဝ်း ၸုၼ်ႉၶႃႁိုဝ်လႆႈ ပေႃးမၼ်းၽၢၼ်ႇတူဝ်မႃးယဝ်ႉၼႆ မၼ်းသမ်ႉၶဝ်ႈမႃးတီႈၸႂ်၊ ၸႂ်ပေႃးလီၵုတ်းလီၶၢတ်ႇၼၼ်ႉ ၼၼ်ႉၵေႃႈၶိုဝ်းၸုၼ်ႉၸႂ်ႁိုဝ်လႆႈ။ ၼၼ်ႉၵေႃႈ မႃးတီႈၸဵပ်းၵႂႃႇ မူတ်းမူတ်းသဵင်ႈသဵင်ႈလႄႈသင် ဢၼ်ၼၼ်ႉႁတ်းႁတ်း ၸဵပ်းၵေႃႈ မၼ်းဢမ်ႇၸႂ်ႈႁဝ်း၊ ထိုင်တီႈဝႃႈၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵႃႈၼႆႉ ပေႃးမၼ်းၽူင်ႉပိဝ် ၽိတ်းၵေႃႈ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းႁဝ်းၵူၺ်း ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ မၼ်းဢမ်ႇၸၢင်ႈၵႂႃႇႁႃပႅတ်ႈတၢင်းၽိတ်းၽႂ်၊ မၼ်းဢမ်ႇမီးယၢၼ်ႇသူႇ တႃႇတေမႃးယႃႉၵဝ်းႁဝ်းဢႃႈ၊ ႁဝ်းတေလႆႈၵတ်းယဵၼ်ဢေႃႈ။ ပေႃးႁဝ်းၸုၼ်ႉလႆႈ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းၵႂႃႇလူမ်လူမ်ငၢႆႈငၢႆႈဢႃႈ။ မၼ်းဢမ်ႇမီးဢၼ်လႂ် တႃႇတေမႃးႁႄႉႁပ်ႉတပ်ႉႁဝ်းဢႃႈ။ ဢၼ်မႃးႁႄႉႁပ်ႉတပ်ႉႁဝ်းၼၼ်ႉ လွင်ႈပိူၼ်ႈလႄႈသင် ၵွပ်ႈပိူၼ်ႈလႄႈသင် ၵွပ်ႈႁဝ်းလႄႈသင် ၵွပ်ႈပိူဝ်ႈမီးပိူၼ်ႈ ၵွပ်ႈပိူဝ်ႈမီးႁဝ်း ၵွပ်ႈပိူဝ်ႈမီးၶဝ် ၵွပ်ႈပိူဝ်ႈမီးၵဝ် ဢၼ်ၼႆႉ မၼ်းပဵၼ်သဵၼ်ႈတၢင်း ဢၼ်ႁပ်ႉတပ်ႉႁဝ်းလႄႈ ဢမ်ႇႁႂ်ႈႁဝ်းၵႂႃႇလႆႈ။ ပေႃးႁဝ်းမၢၼ်ႇယူႇၼႆႉ ပေႃးဝႃႈမၼ်းမၢၼ်ႇ မၼ်းၸိုဝ်ႈၸႂ်ႈယူႇ မၼ်းပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယူႇၼႆႉ မၼ်းတိုၼ်းၵႂႃႇတၢင်းၼႃႈတိၵ်းတိၵ်း။ ဢၼ်မၼ်းၵႂႃႇလႆႈတၢင်းၼႃႈၼႆႉ ၵွပ်ႈပိူဝ်ႈမၼ်းမၢၼ်ႇ ၵွပ်ႈပိူဝ်ႈမၼ်းႁၼ်ၽိတ်းဝူၼ်ႉၽိတ်းလႄႈ မၼ်းၵႂႃႇတၢင်းၼႃႈလႆႈ။ ဢၼ်ၼႆႉႁဝ်းပွင်ႇၼႆႉ ပေႃးမၼ်းမၢၼ်ႇယူႇ ၸိုဝ်ႈၸႂ်ႈယူႇၼႆတႄႉ မၼ်းဢမ်ႇမီးဢၼ်လႂ်တႃႇတေႁႄႉႁပ်ႉတပ်ႉဝႆႉ လိူဝ်သေၵႂႃႇတၢင်းၼႃႈၼႆႉ ဢမ်ႇၸၢင်ႈပွၵ်ႈၶိုၼ်းတၢင်းလင်။ ၵွပ်ႈပိူဝ်ႈဢွၼ်ႁဝ်းပွၵ်ႈတၢင်းလင် မီးလွင်ႈတၢင်းႁႄႉႁပ်ႉတပ်ႉႁဝ်းဝႆႉၼၼ်ႉ ၵွပ်ႈပိူဝ်ႈဢဝိၸ်ႉၸႃႇ ႁႄႉႁပ်ႉတပ်ႉဝႆႉ တၼ်ႇႁႃႇမတ်ႉဝႆႉတင်း ပေႃးႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဢၼတ်ႉတဝိၸ်ႉၸႃႇ လႄႈ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပေႃးမီးယူႇ သေႇသေႇၼႆၸိုင် ၵႂႃႇတၢင်းၼႃႈတႄႉ မၼ်းဢမ်ႇမီးဢၼ်ႁႄႉႁပ်ႉတပ်ႉဝႆႉဢိတ်းဢႃႈ။ ဢၼ်ၼႆႉႁဝ်းဝႃႈ မီးယေႃးၼိသေႃးမၼသိၵႃႇရ မီးယေႃးၼိသေႃးမၼသိၵႃႇရယဝ်ႉၼႆ လႆႈမီးသတ်ႉထႃႇယုမ်ႇယမ် သတ်ႉထႃႇၸိူဝ်းလႃႈ ပေႃးႁဵတ်းၵေႃႈ ႁဝ်းလႆႈတႄႉ ယႃႇပေမၼ်းမီးလွင်ႈတၢင်းပိူင်ႈၵႂႃႇ။ ၼႂ်းႁႅင်းႁႃႈပိူင်ၶွင်မၼ်း ၼိုင်ႈပဵၼ်သတ်ႉထႃႇ ဢွၼ်ႁူဝ်လူး သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ႁွင်ႉဝႃႈ သတ်ႉထႃႇ ဢိၼ်ႇတရိယေႇ ဝီႇရိယ ဢိၼ်ႇတရိယေႇ သတိ ဢိၼ်ႇတရိယေႇ သမႃႇထိ ဢိၼ်ႇတရိယေႇ ပိၺ်ႇၺႃႇ ဢိၼ်ႇတရိယေႇ ၼႂ်းႁႅင်းႁႃႈပိူင်ၼႆႉ သတ်ႉထႃႇဢွၼ်ႁူဝ်။ သတ်ႉထႃႇၼႆႉ ပွင်ႇဝႃႈ ဢီႈသင်ၵေႃႈယဝ်ႉယဝ်ႉ ပေႃးႁဝ်းမီးလွင်ႈတၢင်းယုမ်ႇယမ်ၼႆႉ ႁွင်ႉဝႃႈ သတ်ႉထႃႇ။ ယုမ်ႇယမ်ဝႃႈ ၽြႃး တြႃး သင်ႇၶႃႇၼႆႉ မီးတႄႉ မျၢတ်ႈတႄႉ ၸႂ်ႈတႄႉ ၸိုဝ်ႈတႄႉ။ ပေႃးပွင်ႇၸႅင်ႈလႅင်းသႂ်ၼႆႉ ၽြႃး တြႃး သင်ႇၶႃႇၼႆႉ ပဵၼ်သင်လႃႇ။ ၽြႃးၼၼ်ႉပဵၼ်ၸဝ်ႈဢၼတ်ႉတ၊ တြႃးၼၼ်ႉၵေႃႈပဵၼ်ဢၼတ်ႉတ၊ သင်ႇၶႃႇၼၼ်ႉၵေႃႈပဵၼ်ဢၼတ်ႉတ။ ပွင်ႇဝႃႈ ပေႃးပွင်ႇၸႅင်ႈလႅင်းသႂ် ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼတ်ႉတၼႆႉ ဢၼ်ၼႆႉႁွင်ႉဝႃႈ ၶိုဝ်းႁဝ်းမီးသတ်ႉထႃႇၸိူင်ႉၼႆ ၶိုဝ်းႁဝ်းမီးလွင်ႈတၢင်းယုမ်ႇယမ်ၸိူင်ႉၼႆ ၶိုဝ်းႁဝ်းမီးလွင်ႈတၢင်းတႅပ်းတတ်းၸိူင်ႉၼႆ ၶိုဝ်းႁဝ်းမီးလွင်ႈတၢင်းၽွမ်ႉႁူမ်ႈမိူၼ်ၼႆ ၼႂ်းၽဝၸၢတ်ႈပၢၼ်ၼႆႉ ၼႂ်းၽဝတီႈပဵၼ်ယူႇမိူဝ်ႈလဵဝ်ၼႆႉ ၵဝ်တေဢၼ်ၼၼ်ႉ ၵႂႃႇသဵၼ်ႈတၢင်းၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ။ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇၸႂ်ႈပဵၼ်ၶေႃႈဢၼ်လမ်ႇလွင်ႈ၊ ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼႆ ဢၼ်ႁဝ်းသိုပ်ႇၵႂႃႇတိၵ်းတိၵ်းၼၼ်ႉ ဢၼ်မၼ်းႁွတ်ႈထိုင်ၼႆႉ မၼ်းတိုၼ်းမီး။ သတ်ႉထႃႇလၢႆလၢႆယဝ်ႉၼႆ သမ်ႉႁဵတ်းၼႆၵေႃႈ ဢမ်ႇလႆႈၼင်ႇၵဝ်ႇ၊ သမ်ႉတေလႆႈၸၢင်ႈလႆႈတိုဝ်းၵမ် မိူၼ်ၼင်ႇႁဝ်းႁဵတ်းယူႇမိူဝ်ႈလဵဝ်ၼႆႉ တေလႆႈမႃးႁႃတူၺ်း တေလႆႈမႃးၸႂ်ႉတိုဝ်းၵမ်တူၺ်း တေဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လူင်းမိုဝ်းႁဵတ်း ၼႃႇ လူင်းၵၢၼ်ႁဵတ်းဢႃႈ ၼႆႁွင်ႉဝႃႈ ဢရိယမၵ်ႉၵပႅတ်ႇပိူင် ႁွင်ႉဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ၼႆႉပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈဢမ်ႇယၢၼ်း ဢမ်ႇၶဵင်ႈဢမ်ႇယၢၼ်းၼၼ်ႉ ဢမ်ႇဢဝ်သတိၼမ်ပူၼ်ႉ ဢမ်ႇဢဝ်သမႃႇထိၼမ်ပူၼ်ႉ ဢဝ်ၺၢၼ်ႇပိင်ႇၺႃႇၼႆလႄႈ ၼႂ်းၽဝမိူဝ်ႈႁဝ်းသိုပ်ႇၶၢဝ်းတၢင်းၵႂႃႇၼၼ်ႉ မၼ်းၶႂ်ႈပဵၼ်သင်မႃးၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉ ထတ်းတူၺ်းလွင်ႈတၢင်းသမ်ႇမႃႇတိတ်ႉထိ ဢၼ်ႁၼ်မၢၼ်ႇမႅၼ်ႈၼၼ်ႉ လႄႈလွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ပေႃးႁဝ်းဢဝ်လွင်ႈတၢင်းႁၼ် လႄႈလွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁဵတ်းၵၢၼ်ၸွမ်းၵၼ်ယူႇသေႇသေႇၼႆၸိုင် ဢမ်ႇမီးဢၼ်လႂ်တႃႇတေမႃးႁႄႉႁပ်ႉတပ်ႉလႆႈ။ မၼ်းတေၵႂႃႇတၢင်းၼႃႈတိၵ်းတိၵ်းဢႃႈ။ မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉၼႃႇ။ ပေႃးဝႃႈမၼ်းမၢၼ်ႇယူႇတႄႉၼႆႉ ၸွမ်းၵဵတ်ႉၸွမ်းလၢၼ်ႇၵေႃႈ ပိူၼ်ႈၸၢင်ႈၵူဝ်သင်ႁဝ်း ႁဝ်းၵေႃႈၵႂႃႇငၢႆႈငၢႆႈဢႃႈ။ ပေႃးမၼ်းမၢၼ်ႇမႃးယဝ်ႉၼႆ ႁဝ်းတၢင်ႇမဵဝ်းၽိတ်းမႃးယဝ်ႉၼႆ ပိူၼ်ႈတေၵူဝ်ၼမ်ဢႃႈ။ ၵမ်းၼၼ်ႉတႄႉ ဢပျၢတ်ႈၵေႃႈၸၢင်ႈယႃႉ မၼ်းတၼ်းထိုင်ပူၼ်ႉဢႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းမီးလွင်ႈတၢင်းၽိတ်းသင် မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းသင်ၼႆၸိုင် ၵၢၼ်တီႈႁဝ်းသိုပ်ႇၶၢဝ်းတၢင်းၼႆႉ မၼ်းမီးလွင်ႈတၢင်းတႃႇတေမႃးႁႄႉႁပ်ႉတႃႉႁဝ်းလႆႈ။ ၵႂႃႇၵေႃႈၵႂႃႇလႆႈဝႆး ထိုင်ၵေႃႈထိုင်ဝႆး မီးလွင်ႈတၢင်းၽိတ်း မီးလွင်ႈတၢင်းၶွင်ႈၶမ်သင် ပဵၼ်တီႈဢၼ်ၵႂႃႇငၢႆႈမႃးလူမ်တႄႉတႄႉ။ ပေႃးဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ၼႆႉ ဢၼ်ၼႆႉႁွင်ႉဝႃႈပဵၼ် မၵ်ႉၵသဵတ်ႈၸႃႇ ဢဝ်ပိၺ်ႇၺႃႇ သီႇလ သမႃႇထိ။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်းၼႆႉ ပေႃးမၼ်းထိုင်သဵၼ်ႈတၢင်း သဵၼ်ႈတၢင်းမၼ်းယဝ်ႉၼႆႉ ၵေႃႈမၼ်းၵေႃႈထိုင်ၵႂႃႇ။ ပေႃးထိုင်ၵႂႃႇယဝ်ႉၼႆႉ ဢတ်ႉတတူၵ်းပုတ်းၶၢတ်ႇၵႂႃႇ ဝိၸိၵိတ်ႉသႃႇတူၵ်းပုတ်းၶၢတ်ႇၵႂႃႇၼႆႉၵေႃႈ ၵေႃႇၼၸူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉၼႆႉၵေႃႈ ပုတ်းပေႃႇၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃၵမ်းလဵဝ်။ ၼိပ်ႉပၢၼ်ႇၼႆႉ ပဵၼ်သင်လႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇမီးလွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆၵေႃႈ ဢမ်ႇတုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းၽဝၸၢတ်ႈပၢၼ်ၼႆႉ ၶိုဝ်းႁဝ်းမီးလွင်ႈတၢင်းၽွမ်ႉႁူမ်ႈ ၽွမ်ႉႁူမ်ႈၼႂ်းတူဝ်ၼႂ်းၸႂ် ၼႂ်းၽဝၵမ်းၼိုင်ႈသုတ်း ၼႂ်းၽဝၸၢတ်ႈၼႆႉ ၵေႃႈတေသွၵ်ႈႁႃႁိုင်လႆႈလႆႈ ၼႂ်းၽဝမိူဝ်ႈလႂ်မိူဝ်ႈၼၼ်ႉ ၵမ်းလႂ်ၵမ်းၼၼ်ႉ ပွၵ်ႈလႂ်ပွၵ်ႈၼၼ်ႉ တေၶတ်းၸႂ်လႆႈသိုပ်ႇၵႂႃႇ ယွမ်းၼႂ်းၽဝ ၶၼ်ႇထႃႇၸိၵူဝ်ႇတေႃႇပၢႆတိၼ် ဢမ်ႇသေလၢႆ ယွမ်းၸုၼ်ႉ ယွမ်းၽႃႈ ယွမ်းဝၢင်းပႅတ်ႈသဵင်ႈသဵင်ႈဢႃႈ။ တေသိုပ်ႇၵႂႃႇ တိုၼ်းတေဢမ်ႇယွမ်း တႃႇတေပွၵ်ႈၶိုၼ်းႁူၼ်လင် တိုၼ်းဢမ်ႇမီးၼႃႇ။ လိူဝ်သေတၢင်းၼႃႈၼႆႉ တၢင်းလင်ၼႆႉ တိုၼ်းတေဢမ်ႇမီးဢၼ်တႃႇတေပွၵ်ႈ လိူဝ်သေတေသိုပ်ႇၵႂႃႇတၢင်းၼႃႈၵူၺ်း။ ႁဝ်းၵေႃႈသမ်ႉၶိုၼ်းၶုၵ်းၸႂ်လႆႈၼႆ မၼ်းမီးၼႃႇ တီႈဝႃႈမႃးမိူဝ်ႈၸဝ်ႉ ၵူၼ်းႁဝ်းမၼ်းတိုၼ်းမီးယူႇ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ ဢၼ်တီႈဢၼ်ႁဝ်းယွမ်းဢဝ်ၼႂ်းၸိုဝ်ႈသဵင်ႁဝ်း ယွမ်းဢဝ်ၽဝၸၢတ်ႈႁဝ်း ၽဝၼႂ်းၸၢတ်ႈၼႆႉႁဝ်းၼႆႉ ယွမ်းလႅၵ်ႈဢဝ်ၼိုင်ႈၸိူဝ်ႉၼိုင်ႈလွင်ႈ ပုၼ်ႈတႃႇတေႁဵတ်းႁႂ်ႈတူဝ်ၸဝ်ႈၵဝ်ႇၵတ်းယဵၼ်။ ၵူၺ်းၵႃႈ ၵတ်းယဵၼ်ၼႂ်းလူၵ်ႈလေႃးၵႃႉၼႆႉ မိူၼ်ၼင်ႇဝႃႈ မၼ်းဢမ်ႇမီးမိူဝ်ႈဢိမ်ႇ။ ပေႃးမၼ်းလႆႈမႃးၵေႃႈ မၼ်းၵေႃႈလိုမ်းဢႃႈ သမ်ႉၶႂ်ႈလႆႈဢၼ်မႂ်ႇထႅင်ႈဢႃႈ။ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉ။ မိူဝ်ႈပႆႇလႆႈတႄႉၼႆႉၵေႃႈ မၼ်းယွမ်းၸုၼ်ႉယွမ်းၽႃႈဝၢင်းလႆႈယူႇ၊ ဢသၢၵ်ႈမၼ်းၵေႃႈ ယွမ်းလႅၵ်ႈလႆႈယူႇ။ ၵူၺ်းၵႃႈ ထိုင်မိူဝ်ႈလႆႈမႃးယဝ်ႉၼႆႉ မၼ်းၵေႃႈလိုမ်းပႅတ်ႈယဝ်ႉဢႃႈ။ ပေႃးသဵင်ႈယဝ်ႉၼႆ သမ်ႉၶိုင်ပွင်ၵၢၼ်တႃႇတေႁႃမႂ်ႇထႅင်ႈဢႃႈ။ မၼ်းပဵၼ်ၸိူင်ႉၼႆ တီႈတႄႉဢႃႈ ၼႂ်းလူၵ်ႈလေႃးၵႃႉၼႆႉ မၼ်းမေႃသဵင်ႈ။ ပေႃးဝႃႈလွင်ႈလေႃးၵုတ်ႉတရႃႇ လွင်ႈတြႃးၼႆႉ ပေႃးမၼ်းလႆႈယဝ်ႉၼႆ မၼ်းသဵင်ႈ ဢမ်ႇမီးၽႂ်ႁိမ်လႆႈ မၼ်းပိူင်ႈၵၼ်ၸိူင်ႉၼႆ။ ပေႃးဝႃႈမၼ်းလႆႈမႃးယဝ်ႉၼႆ မၼ်းၶၢႆႉၼႃႇ ဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉယၢပ်ႇ။ လွင်ႈဢၼ်လေႃးၵၼၼ်ႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉၶၢႆႉငၢႆႈ ပွင်ႇဝႃႈမၼ်းလႆႈယဝ်ႉ။ မိူဝ်ႈတေႁဵတ်းၵေႃႈ သမ်ႉယၢပ်ႇ၊ လႆႈၵေႃႈ သမ်ႉဝႃႈလႆႈယၢပ်ႇ၊ ပဵၼ်ၵေႃႈ သမ်ႉဝႃႈပဵၼ်ယၢပ်ႇ၊ ထိုင်တေလႆႈမႃးၼႆ သမ်ႉၶၢႆႉငၢႆႈ။ တႄႉမၼ်းၵေႃႈ ဢမ်ႇပိူင်ႈသင်ၵၼ်ၼႃႇ ၼႂ်းလူၵ်ႈလေႃးၵႃႉၼႆႉ။ သေဝႃႈ သေႁႅင်းႁဝ်း ၵၢၼ်ၶတ်းၸႂ် ၼႂ်းၽဝၸၢတ်ႈၼၼ်ႉၼႆႉ လႆႈမႃး ထၢင်ႇဝႃႈတေဢိမ်ႇဢိမ်ႇ ထၢင်ႇဝႃႈတေသုတ်းသုတ်း သမ်ႉၶိုၼ်းပွၵ်ႈတုၵ်ႉၶထႅင်ႈၼႃႇ။ ၼႆႉပွင်ႇဝႃႈ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈသမ်ႉၶၢႆႉငၢႆႈ။ ၵူၺ်းၵႃႈ လေႃးၵုတ်ႉတရႃႇ သမ်ႉႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ၼႆႉ မၼ်းမီးၵူၼ်းမွၵ်ႇ ၵူၼ်းသင်ႇ ၵူၼ်းသွၼ်ၼၼ်ႉၼႃႇ၊ မၼ်းမီးသြႃႇသုမႃးၼၼ်ႉၼႃႇ၊ ထိုင်တီႈဝႃႈ မၼ်းပွင်ႇၸႂ်ၼၼ်ႉၼႃႇ။ တီႈတႄႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၼႆႉ မၼ်းမီးၵူၼ်းမွၵ်ႇၼႄႁဝ်းၼႃႇ။ ပေႃးဢမ်ႇမီးၵူၼ်းမွၵ်ႇၼႄႁဝ်းၼႆႉ မၼ်းမိူၼ်ၼင်ႇ ႁဝ်းၶဝ်ႈထမ်ႈဢမ်ႇမီးၾႆး၊ မိူၼ်ၼင်ႇၶွင်တီႈမၼ်းငူပ်ႉဝႆႉ မိူၼ်တီႈလပ်းသိင်ႇဝႆႉ ဢမ်ႇႁၼ်ၾႆးဢႃႈ။ တႄႉပေႃးမၼ်းမီးၵူၼ်းမွၵ်ႇ ၵူၼ်းသင်ႇ ၵူၼ်းသွၼ်ၼႆႉၼႆႉ မိူၼ်ၼင်ႇၶဝ်ႈထမ်ႈၵေႃႈမီးၾႆး၊ မိူၼ်ၼင်ႇၶွင်တီႈဢၼ်မၼ်းငူပ်ႉဝႆႉဢဝ်ၼႆႉ ၵႂႃႇႁႂ်ႈမၼ်းၶိုၼ်ႈ။ မိူဝ်ႈၼႃႇ ဢၼ်တေလပ်းသိင်ႇဢဝ်ၼႆႉ သမ်ႉတႆႈႁႂ်ႈမၼ်းလႅင်းမႃးၼႆႉ မၼ်းမိူၼ်ၼၼ်မႃးၼႃႇ။ မၼ်းမီးတီႈ ဝိပသ်သၼႃႇၼႆႉ ႁဵတ်းငၢႆႈၼႃႇလူး။ ပိူၼ်ႈၸႂ်ႈဝႃႈ ႁိုဝ်ႁဵတ်းၼိူဝ်ႁူၺ်ႈ ၼိူဝ်ထိူၼ်ႇၼိူဝ်လွႆ ၵႂႃႇႁဵတ်းယူႇတီႈထိူၼ်ႇတီႈပႃႇ ၵႂႃႇႁဵတ်းယူႇမိူင်းၵလႃး ဢိၼ်ႇတိယ ၵႂႃႇယူႇမိူင်းထႆး သီႇလင်ႇၵႃႇ ဢမ်ႇၸႂ်ႈ။ ႁဝ်းယူႇတီႈၼၼ်ႈၵေႃႈ ႁဝ်းၵေႃႈႁဵတ်းလႆႈၼႃႇ။ ပေႃးႁဝ်းမီးရုပ်ႈၼၢမ်ႇၶၼ်ႇထႃႇ ႁဵတ်းငၢႆႈၼႃႇ။ မၼ်းၼင်ႈၼႆၵေႃႈ ၶႃၶႂႃတၢင်ႇၶႃသၢႆႉ ၶႃသၢႆႉတၢင်ႇၶႃၶႂႃ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇသီႇၵေႃႈ တေႃႇပၢႆတိၼ် တူၺ်းႁႂ်ႈႁၼ်ၸဵပ်း ၼႆႉႁဵတ်းငၢႆႈ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းၼႆႉ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပွၵ်ႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပွၵ်ႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပွၵ်ႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ ၵႂႃႇလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ တႄႇဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉၵေႃႈ ဢမ်ႇၶၢႆႉ။ ပေႃးဢတ်ႉတတိတ်ႉထိ တူၵ်းၶၢတ်ႇၵႂႃႇ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇ ၸဵပ်းမၼ်းၵေႃႈႁၢႆၵႂႃႇ တုၵ်ႉၶမၼ်းၵေႃႈသုတ်းၵႂႃႇ။ ပိၵ်ႉဝႆႉယဝ်ႉၼႃႇ ဢပႄႇသီႇၽုမ်ႇၼႆႉ ပဵၼ်သတ်ႉထႃႇဝိသုတ်ႉထိ သီႇလဝိသုတ်ႉထိ ၵိူတ်ႇၶိုၼ်ႈမႃးၼႃႇ။ ၵွပ်ႈပိူဝ်ႈၸွမ်းတုၵ်ႉၶၼႆႉ မၼ်းပဵၼ်ဢတ်ႉတ လႄႈ ဝိၸိၵိတ်ႉသႃႇ သွင်တူဝ်။ ႁဝ်းလူဝ်ႇဢဝ်ဢတ်ႉတၼႆႉ ၵွႆပႅတ်ႈ ၼင်ႇႁိုဝ်ႁၼ်ၸဵပ်း ႁၼ်တုၵ်ႉၶ။ ဢၼ်မၼ်းၸၢင်ႈယႃႉၵဝ်းႁဝ်းၼႆႉ ဢတ်ႉတၼွၵ်ႈလႄႈ ဢတ်ႉတၼႂ်း၊ ဢတ်ႉတၼွၵ်ႈၵေႃႈ လိူဝ်ၸႂ်ၼႃႇ။ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ မၼ်းပဵၼ်ဢတ်ႉတၼွၵ်ႈဢႃႈ။ မၢင်ပွၵ်ႈၸဵပ်းယူႇၵေႃႈ ယင်းၸႂ်ပိဝ်ၼႃႇ။ ဢၼ်ၼၼ်ႉ ဢတ်ႉတၼွၵ်ႈၵဝ်ႇ။ ပေႃးဝႃႈ ပေႃးမၼ်းႁၼ်ၸဵပ်းၶိုၼ်ႈ ၸဵပ်းၶိုၼ်ႈ ၶၢၼ်ၸႂ်ၶိုၼ်ႈၼႆႉ ဢတ်ႉတၼွၵ်ႈၼႆႉႁၢႆ။ မႃးတီႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ဢႃႈ။ ၶႃၸဵပ်း ႁူဝ်ၸဵပ်း မိုဝ်းၸဵပ်း တူဝ်ၸဵပ်း ဢႅဝ်ၸဵပ်း။ ဢၼ်ႁူဝ်ၼႆႉ ပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ။ ၶႃၼႆႉ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ။ ဢႅဝ်ၼႆႉ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ။ ၸႂ်ၸဵပ်း ၸႂ်ၼႆႉ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ။ ၵဝ်ၸဵပ်း ၵဝ်ၼႆႉ ပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ။ မၼ်းၵိုၵ်းၵၼ်ယူႇသေႇသေႇ။ မၼ်းဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးၶၼ်ႇထႃႇ။ မၼ်းပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၵူၺ်းၵႃႈ ပေႃးႁဝ်းတေဝႃႈၶၼ်ႇထႃႇၼႆႉ မၼ်းသမ်ႉတေဢမ်ႇပွင်ႇဢႃႈ။ ၸွင်ႇဝႃႈ ၶိုဝ်းဝႃႈပဵၼ်ၵႂၢမ်းတႆးႁဝ်းၼၼ်ႉၼႃႇ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸိူဝ်းၼႆႉ တႄႇႁဝ်းယူႇၼႆႉ မၵ်းမၼ်ႈဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ၼႆႉမၼ်းပဵၼ်ရုပ်ႈၶၼ်ႇထႃႇၼႃႇ။ တႄႇႁဝ်းယုမ်ႇယမ်ဝႃႈပဵၼ်ၸႂ်ၵဝ်ၼႆႉ ဢၼ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇၼႃႇ။ တႄႇမၼ်းယုမ်ႇယမ်ဝႃႈ ၸဵပ်းၼႆႉပဵၼ်ၵဝ်ၼႆႉ ၸဵပ်းၼႆႉပဵၼ်သင်ဢႃႈ။ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ မၼ်းမီးယူႇသၢမ်ဢၼ်ၼႃႇ ၵေႃႈႁွင်ႉၸေႇတသိၵ်ႈ။ တီႈတႄႉမၼ်းပဵၼ်ၶၼ်ႇထႃႇႁႃႈပိူင်မူတ်းဢႃႈ။ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃး ႁႂ်ႈႁဝ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼႆႉ ပွင်ႇဝႃႈႁႂ်ႈၸုၼ်ႉၶၼ်ႇထႃႇ။ မၼ်းဢမ်ႇၸႂ်ႈတူဝ်ႁဝ်း မၼ်းဢမ်ႇၸႂ်ႈၸႂ်ႁဝ်း မၼ်းဢမ်ႇၸႂ်ႈၸဵပ်းႁဝ်း မၼ်းပဵၼ်ဢၼတ်ႉတ။ တႄႇပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ ငၢႆႈမူတ်းၼႃႇ ပေႃးတေဝႃႈတႄႉ။ ၵူၺ်းၵႃႈ တႃႇတေပွင်ႇၸႂ်မၼ်းယၢပ်ႇ ဢမ်ႇပွင်ႇၵေႃႈ ပေႃးဝႃႈဢဝ်ၼႃႇ ပွင်ႇဢမ်ႇပွင်ႇၵေႃႈ ႁဝ်းၵေႃႈလူဝ်ႇဝူၼ်ႉထတ်းသၢင်တူၺ်းလီလီ။ ပေႃးမၼ်းမီးၵူၼ်းမွၵ်ႇၵူၼ်းဝႃႈၵေႃႈ မၼ်းယၢပ်ႇဢႃႈၼႃႇ မၼ်းပဵၼ်ငၢႆႈသဵင်ႈသဵင်ႈဢႃႈ။ ၵူၺ်းၵႃႈ ႁဝ်းလူဝ်ႇမီးလွင်ႈတၢင်းႁတ်း ပေႃးႁဵတ်းတႄႉၵေႃႈ မၼ်းယၢပ်ႇ၊ ပေႃးဢမ်ႇႁဵတ်းတႄႉၼၼ်ႉၼႃႇ မၼ်းယၢပ်ႇၼႃႇ။ တီႈတေဢမ်ႇႁဵတ်းၼႃႇ တေၸၢင်ႈႁဵတ်းႁိုဝ်လႃႇ။ သမ်ႉၶႂ်ႈထိုင်ဢေႃႈ သမ်ႉၵႂႃႇ မၼ်းတေထိုင်ၸိူင်ႉႁိုဝ်။ ႁဵတ်းႁဵတ်းယူႇတိၵ်းတိၵ်းၼႆႉ မၼ်းတေလွတ်ႈ၊ ႁဵတ်းႁဵတ်းယူႇတိၵ်းတိၵ်းၵေႃႈ မၼ်းၵေႃႈထိုင်လႆႈ။ ဢၼ်ထိုင်ၼႆႉ မၼ်းဝႃႈလႆႈၼေႃႈ၊ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ မၼ်းတေၵႂႃႇယၢပ်ႇသင်၊ ပေႃးႁဵတ်းတိၵ်းတိၵ်း ပေႃးဢမ်ႇႁဵတ်းၼၼ်ႉၼႃႇ သမ်ႉၶႂ်ႈထိုင် မၼ်းၸႂ်ႈမဵဝ်းမၼ်းၼႃႇ။ ႁဝ်းသမ်ႉသိုပ်ႇယၢင်ႈ ႁဝ်းသမ်ႉၶႂ်ႈထိုင်ၼႆႉ မၼ်းတေႁဵတ်းၸိူင်ႉထိုင်။ ၶႂ်ႈထိုင်ၵေႃႈ ႁဵတ်းတိၵ်းတိၵ်းၵေႃႈ မၼ်းၼၢၼ်းထိုင်ဢႃႈ။ ၵေႃႈႁဵတ်းမၢၼ်ႇမၢၼ်ႇမျၢတ်ႈ ၵေႃႈႁိုဝ်လႄႈလၢင်း ၼႃႇ ၵေႃႈလႆႈၼမ်ႉမျၢတ်ႈတိၵ်းတိၵ်း ပေႃးႁဝ်းဢမ်ႇသုမ်းၼႆတႄႉ ႁဝ်းၵေႃႈသႃႇၸႂ်ဢႃႈ။ ၼီႈၵဝ်ႇၵေႃႈသၢႆႈလႆႈ ၼီႈမႂ်ႇၵေႃႈဢမ်ႇဢဝ် ၼမ်ႉဢလၢင်းၵေႃႈလႆၶိုၼ်း ၼမ်ႉမျၢတ်ႈၵေႃႈသမ်ႉလႆၼႆၵေႃႈ မၼ်းတေၵႂႃႇမီးလွင်ႈတၢင်းတုၵ်ႉၶၶၢၼ်ၸႂ်တီႈလႂ်ၼႃႇ မီးလွင်ႈတၢင်းသိူဝ်းၸႂ်ၼႆၼႃႇ။ ၵူၼ်းႁဝ်းတီႈမၼ်းတုၵ်ႉၶၵေႃႈ ပိူဝ်ႈဝႃႈ ၼီႈၵဝ်ႇၵေႃႈယင်းတိုၵ်ႉမီးယူႇ ၼီႈၵဝ်ႇယင်းပႆႇသဵင်ႈ သမ်ႉပေႃးလုၵ်ႉၶိုင်ပွင်ၵၢၼ်ႁႃၼီႈမႂ်ႇထႅင်ႈ။ ယႃႇပေဝႃႈဢလၢင်းတီႈလႂ်ဢႃႈ ၼီႈယင်းတိုၵ်ႉမီးယူႇတိၵ်းတိၵ်းၼႆ မၼ်းတေသိူဝ်းသႃႇၸႂ်လႆႈမိူဝ်ႈလႂ် ၸင်ႇဝႃႈ ၶိုဝ်းသၢႆႈၼီႈၵဝ်ႇ ယႃႇပေဢဝ်ၼီႈမႂ်ႇ ၼင်ႇႁိုဝ်လႄႈ တေလႆႈဢလၢင်းၶိုၼ်း ၼင်ႇႁိုဝ်လႄႈ တေလႆႈၼမ်ႉမျၢတ်ႈၼၼ်ႉ တေလႆႈၶတ်းၸႂ် ၼႆ ႁဝ်းမႃးႁႃတြႃးၵေႃႈ ၼၼ်ႉၼႃႇၶႃႈ။ မၼ်းယၢပ်ႇ ႁဵတ်းတိၵ်းတိၵ်းၵေႃႈ မၼ်းတေလႆႈၼႃႇၶႃႈ။ ၼႆႉၵေႃႈ ဢဝ်ယၢပ်ႇပဵၼ်ယၢပ်ႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။